မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 6 ယဝ်ႉၵေႃႈ 6 လိူၼ် 2065။ မိူဝ်ႈၼႆႉ ဢဝ်လွင်ႈၽြႃးပဵၼ်ၸဝ်ႈ မႃးလၢတ်ႈ။ ပေႃးလၢတ်ႈလွင်ႈၽြႃးပဵၼ်ၸဝ်ႈယဝ်ႉ ၵေႃႈတေတူၺ်းမၢႆၽူင်း တေတူၺ်းၵျူဝ်ႇၵိင်း ပၼ် ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉ ၸိူဝ်းဢၼ်ထၢမ်ၶဝ်ႈမႃး။ ပေႃးသူတေလၢတ်ႈတေႃႇပိူၼ်ႈၼႆ ပေႃးသူၸဝ်ႈတေလၢတ်ႈတေႃႇပိူၼ်ႈၼႆ သူၸဝ်ႈလူဝ်ႇလႆႈသတိ လူဝ်ႇလႆႈမႂ်ႇသုင်ၶႃႈ ၼႆဢွၼ်တၢင်း။ ပိူၼ်ႈဝႃႈ ပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းမီးတၢင်းယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ယဵၼ်ႇငႄႈသၢမ်ပိူင်သၢမ်ပႃး လူဝ်ႇလႆႈၽင်ဝႆႉၼႂ်းႁူဝ်ၸႂ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႃႇ။ ပေႃးတေလၢတ်ႈတေႃႇပိူၼ်ႈ ပိူၼ်ႈဝႃႈ မႂ်ႇသုင်ၶႃႈ ၼႆဢွၼ်တၢင်း။ ဢမ်ႇၸႂ်ႈဝႃႈ ယူႇယူႇသေလႄႈ ၸုရုတ်ႉသႂ်ႇ ၸိူင်ႉၼၼ်ၼႆ ပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးလွင်ႈယဵၼ်ႇငႄႈ ၸုရုတ်ႉသႂ်ႇၵမ်းလဵဝ်။ လူဝ်ႇထၢမ်မၼ်းၵေႃႈ မႂ်ႇသုင်ၶႃႈ ၼႆၵေႃႈဢမ်ႇဝႃႈ တႅမ်ႈမႃးမၢႆၽူင်းၵမ်းလဵဝ်ၵေႃႈမီး။ မႂ်ႇသုင်ၶႃႈ ၼႆၵေႃႈဢမ်ႇဝႃႈ ဢသၢၵ်ႈ 29 ၵိူတ်ႇဝၼ်းၼႆႉဝၼ်းၼႆႉ တႅမ်ႈမႃးၸိူင်ႉၼၼ်ၵမ်းလဵဝ်။ လူဝ်ႇလႆႈၽိုၵ်း မင်ႇၵလႃႇၼႆႉ လူဝ်ႇလႆႈၽိုၵ်း လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉ။ ပီႈၼွင်ႉၶႄႇပိူၼ်ႈ ပိူၼ်ႈၵေႃႈမႂ်ႇသုင်ၵၼ်။ ပီႈၼွင်ႉဢင်းၵိတ်ႉ ပိူၼ်ႈၵေႃႈတေလၢတ်ႈတေႃႇပိူၼ်ႈ ပိူၼ်ႈၵေႃႈ ႁႄႇလူဝ်ႇ ပိူၼ်ႈမႂ်ႇသုင်ၵၼ်။ ပီႈၼွင်ႉမၢၼ်ႈ ၺႃးၵၼ် ပိူၼ်ႈၵေႃႈဝႃႈ မင်ႇၵလႃႇပႃႇ ပႆႇလူဝ်ႇလႄႈ ၼႆၵွင်ယႃႈလႃႈ ပိူၼ်ႈၵေႃႈမႂ်ႇသုင်ၵၼ်သေ ၸင်ႇၵွႆႈလၢတ်ႈထုရ ၸင်ႇၵွႆႈလၢတ်ႈလွင်ႈတၢင်း။ ဢၼ်ၼႆႉ မႂ်ႇၵေႃႈမႂ်ႇသုင် ၵူၺ်းႁူႉဝႃႈ ၶႂ်ႈလၢတ်ႈလွင်ႈၸဝ်ႈၵဝ်ႇၼႄပိူၼ်ႈၵူၺ်း။ ၽိုၵ်းႁႂ်ႈမီးတၢင်းယဵၼ်ႇငႄႈ တေလႆႈပဵၼ်ၸပ်းယၢမ်ႈၵႂႃႇ။ မိူဝ်ႈၼႆႉ ၶႃႈဢဝ်လွင်ႈၸဝ်ႈၽြႃးမႃးလၢတ်ႈ။ ဢၼ်ၼႆႉ ၽြႃးၼႆႉ ႁဵတ်းတီႈၵျွင်းမုင်းမိူင်းၼႃႇ၊ ႁဵတ်းတီႈၵျွင်းမုင်းမိူင်း။ ၽြႃးၵေႃႈဝႃႈ ႁဝ်းသြႃႇ လႄႈတင်းမုၼ်ၸၢင်းၶဝ် မုၼ်ၸဝ်ႈၶဝ် ႁဝ်းၶႃႈဢုပ်ႇဢူဝ်းၵၼ် ငူပ်ႉငီႉၵၼ် ႁဝ်းၶႃႈတိူင်ႇပၢင်ႇၵၼ်။ ၼႂ်းၵႃႈပီႈၼွင်ႉတႆးႁဝ်း ၼပ်ႉထိုဝ် ႁဝ်းၵေႃႈႁဵတ်းဢွၵ်ႇမႃး ၽြႃးၼၵႃးမုင်းၵေႃႈႁဵတ်း၊ ႁဝ်းၶႃႈႁဵတ်းဢွၵ်ႇမႃး ၽြႃးၵေႃႇမိူင်းၵေႃႈႁဵတ်း၊ ႁဝ်းၶႃႈႁဵတ်းဢွၵ်ႇမႃး ၸဝ်ႈဢုပၵုတ်ႈ ၸဝ်ႈသီႇဝလိ ၸဝ်ႈသင်ႇၵဵတ်ႉၸေး ႁဵတ်းၼႆၵေႃႈႁဵတ်း။ ယဝ်ႉၵေႃႈ မီးပီႈၼွင်ႉတႆး ၶႂ်ႈလႆႈ ၸဝ်ႈၽြႃးပဵဝ်ပွင်ႇၽႃႉ။ ပေႃးဝႃႈၵႂၢမ်းတႆးၼႆႉဝႃႈ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈလႆႈၵိၼ် ၼႆဝႃႈ။ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈမျၢတ်ႈ။ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈၶၢႆလီ။ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈမၢၵ်ႈမီး ၼႃႇ။ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈပဵၼ်သထေး။ မၼ်းပဵၼ်ၵႂၢမ်းလီ ၼႆ ႁဝ်းၵေႃႈဝႃႈၸိူင်ႉၼၼ်။ မၼ်းပဵၼ်ၵႂၢမ်းလီ မၼ်းၵႂၢမ်းၼႆႉ ၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ်ၼႆ မၼ်းမႃးတႄႇမိူဝ်ႈသၢင်ၵေႃႇၽႃႉ လႃႉၵေႃႇမိူင်း။ ၶေႃႈၵႂၢမ်းၶေႃႈၼႆႉ လုၵ်ႉတီႈလႂ်မႃး ၽႂ်ၵေႃႈဢမ်ႇႁူႉ၊ ၽႂ်လႂ်ၵေႃႈဢွၼ်လၢတ်ႈ ႁဝ်းၵေႃႈဢမ်ႇႁူႉ။ မၼ်းၵိုၵ်းၵပ်းၸပ်း ၸၢဝ်းၶိူဝ်း ၸိူဝ်ႉၸၢတ်ႈတႆးႁဝ်းမႃး ပၢၼ်သိုပ်ႇပၢၼ်။ ၵႂၢမ်းၵပ်းထုၵ်ႇတႆးႁဝ်း မီးဢထိပ်ႉပႄႇဢၼ်လီ မီးတီႈပွင်ႇဢၼ်လီ။ မိူၼ်ၼင်ႇဝႃႈ ၸဝ်ႈၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ် ၼႃႇ။ ၸဝ်ႈၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ်။ ယဝ်ႉၵေႃႈ လုင်းသြႃႇၵေႃႈၶိုၼ်းဝႃႈ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈမျၢတ်ႈ၊ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈၶၢႆလီ၊ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈပဵၼ်သထေး ၼႃႇ။ ဢၼ်ၼႆႉတႄႉ ႁဝ်းၵေႃႈၶိုၼ်းလၢတ်ႈၵႂၢမ်းၵၢပ်ႈပၢၼ်ႁဝ်း ႁႄႉလႄႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ။ မိူၼ်ၸိူင်ႉၼင်ႇ ၽြႃးၵေႃႇမိူင်းၼၼ်ႉၼႃႇ၊ ၽြႃးၵေႃႇမိူင်း ဢၼ်ၼႆႉပဵၼ်ၵႂၢမ်းတႆးႁဝ်းတႄႉတႄႉ။ ႁဝ်းလူဝ်ႇလႆႈမီးၵူႈဝၢၼ်ႈၵူႈမိူင်း၊ ႁဝ်းလူဝ်ႇလႆႈမီးၵူႈဢိူင်ႇၵူႈယွင်း ၵူႈၵၢၼ်ႇၵူႈၵျွင်း။ ၽြႃးၵေႃႇမိူင်းၼႆႉ ႁဝ်းလူဝ်ႇႁဵတ်းဢဝ်ႁင်းၵူၺ်း။ ဢဝ်မႆႉႁဵတ်းၵေႃႈလႆႈ၊ ဢဝ်လိၼ်ၽေးရမေႇႁဵတ်းၵေႃႈလႆႈ၊ ဢဝ်တွင်းႁဵတ်းၵေႃႈလႆႈ၊ ဢဝ်လဵၵ်းႁဵတ်းၵေႃႈလႆႈ၊ ဢဝ်ၸိုၼ်းႁဵတ်းၵေႃႈလႆႈ၊ ဢဝ်ငိုၼ်းဢဝ်ၶမ်းႁဵတ်းၵေႃႈလႆႈ။ ၵူၺ်းၵႃႈ ၽြႃးၵေႃႇမိူင်းၼႆႉ မၼ်းပဵၼ်ၽြႃးတႆးႁဝ်း ႁဝ်းဝႃႈၼႆ။ ပေႃးဝႃႈ ၵႂၢမ်းပိူၼ်ႈၼႆႉ မၼ်းမီးၶႃႈ ၵေႃႇမိူင်းၼႆႉၼႃႇ၊ မၼ်းပဵၼ်ၵႂၢမ်းတႆးႁဝ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈႁဵတ်းပဵၼ်ၽြႃးတႆး လႄႈ တင်းမုၼ်ၸၢင်းၶဝ် မုၼ်ၸဝ်ႈၶဝ် လၢတ်ႈတေႃႇမႄႈသြႃႇၼႃႇ၊ မႄႈသြႃႇလၢတ်ႈတေႃႇ ဢဝ်တၢင်ႇၼင်ႇပၼ်။ ဢေႃႈ မီးၼႂ်းတူႈလုၵ်ႈ ၵၸူၵ်းပႅတ်ႇၼႃႈဝႃႈ တၼ်းၸၼ်ႉတႂ်ႈသုတ်း။ ၵၸူၵ်းပႅတ်ႇၼႃႈလုၵ်ႈ ၵၸူၵ်းပႅတ်ႇၼႃႈ ဢၼ်ယႂ်ႇယႂ်ႇၼၼ်ႉ။ ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၽြႃးၵိုၵ်းမႃး ၸိူဝ်ႉၸၢတ်ႈတႆးႁဝ်း။ သမ်ႉၽြႃးၸဝ်ႈသၢင်ႇလွင်းၼႆၵေႃႈမီးၼႃႇ၊ ၽြႃးၸဝ်ႈသၢင်ႇလွင်း။ ပေႃးဝႃႈ ၸဝ်ႈသၢင်ႇလွင်းၼႆႉ ၵျေႃႇၼႃႇ၊ ပိူၼ်ႈၼုင်ႈပၼ်ၶူဝ်းၽီႁေ ဢဝ်ၶီႇၶေႃးႁေၵႃႈ ပိုင်ႈယုင်း ပိုင်ႈယုင်း ပိုင်ႈယုင်းၼႃႇ၊ ၽြႃးၸဝ်ႈသၢင်ႇလွင်းၼႆႉ။ ၽြႃးၸဝ်ႈသၢင်ႇလွင်းၼႆႉသမ်ႉ ၼုင်ႈၶူဝ်းလေႃးပႄးႁေ တိုဝ်းပၢၼ်းၵုမ်းႁေ ဢၼ်မီးသွင်ၸိုဝ်ႈဝႃႈ ၽြႃးၸဝ်ႈသၢင်ႇလွင်းၼႆႉၼႃႇ။ ၽြႃးၸဝ်ႈသၢင်ႇလွင်းၼႆႉ မၢၼ်ႈႁွင်ႉဝႃႈ ၽြႃးတၢၼ်းသႃႇသွင်းၼႆဝႃႈ၊ ၵႂၢမ်းမၢၼ်ႈၼႃႇ ႁွင်ႉဝႃႈ ၽြႃးတၢၼ်းသႃႇသွင်း။ ဢဝ်တွင်ႇတိတ်းလၵ်းၶၢင်ဝႆႉ တိတ်းႁႃႉ။ ၶၢႆ ၶၢႆလႄႈ ၶၢႆလႄႈ ပိူၼ်ႈသိုဝ်ႉၵေႃႈ တွင်ႈသိုဝ်ႉၼႆႉ။ ဢေႃႈ တွင်ႈၵႂႃႇမႃးၵေႃႈလႆႈၼႃႇ။ ႁၼ်တီႈဢၼ်ၼၼ်ႉ ဢၼ်ယႂ်ႇၼၼ်ႉ 1,000 ပၢႆၼႃႇ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ၽြႃးၸဝ်ႈသၢင်ႇလွင်းၼႃႇ၊ ၸဝ်ႈသၢင်ႇလွင်းၼႆႉ ပဵၼ်ၽြႃး ဢၼ်ပိူၼ်ႈႁွင်ႉဝႃႈ တႃးသႃႇသွင်းၼႃႇ။ တႃးသႃႇသွင်းၼႆႉၵေႃႈ မိူၼ်သၢင်ႇလွင်းလီလီဢႃႉ ၼုင်ႈၶူဝ်းလေႃးပႄးႁေ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽြႃးသူင်းၶိူင်ႈၼႆႉ၊ ၽြႃးသူင်းၶိူင်ႈ မၼ်းၼုင်ႈၶူဝ်းလေႃးပႄးၼၼ်ႉၼႃႇ။ ၼုင်ႈၶူဝ်းၶုၼ်ၽီၶုၼ်သၢင် ပဵၼ်ၸဝ်ႈသၢင်ႇလွင်းၼၼ်ႉၵႃႈ။ ၼၼ်ႉၼႃႇ တႃႇသႃႇသွင်း ၸဝ်ႈသၢင်ႇလွင်း ပဵၼ်ဢၼ်လဵဝ်ၵၼ်ၼႃႇ။ ဢၼ်ၼႆႉၵေႃႈ မီးၵူၼ်းၵျိူၵ်ႈၼမ် တၼ်းသႃႇသွင်း။ ၵူၺ်းၵႃႈ ၼႆႉတႄႉ ပဵၼ်ၽြႃးပဵဝ်ပွင်ႇၽႃႉ ၽြႃးပဵဝ်ပွင်ႇၽႃႉ ၼႆႉပဵဝ်ပွင်ႇၽႃႉၶႃႈၼႆႉ။ ပေႃးတူၺ်း တၢင်းၵူင်ၼႆႉ တေပွင်ႇၵႂႃႇတၢင်းပၢႆၶႃႈ။ ၼႂ်းၵူင်ၼႆႉ တေပွင်ႇၵႂႃႇတေႃႇထိုင်ၽႃႉၼႃႇ၊ ပိူၼ်ႈႁွင်ႉပဵဝ်ပွင်ႇၽႃႉ၊ ၽြႃးပဵဝ်ပွင်ႇၽႃႉ။ ဢေႃႈၶႃႈ ဢေႃႈ ဢေႃႈၶႃႈ ယိၼ်းၼႃႇ။ ဢေႃႈၶႃႈ ႁၼ်ဢေႃႈၶႃႈ ဢေႃႈၶႃႈ ၶွပ်ႈၶုၼ်းၶႃႈ ဢေႃႈ ဢေႃႈၶႃႈ ဢေႃႈၶႃႈ ၶႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ ဢေႃႈ ဢေႃႈၶႃႈ။ ယဝ်ႉၵေႃႈ မီးထႅင်ႈသူႇၼိုင်ႈ မီးထႅင်ႈသူႇၶႃႈ ဢၼ်ပီႈၼွင်ႉတႆးႁဝ်းၵျိူၵ်ႈၼႆႉၼႃႇ ၸဝ်ႈၽြႃးသိၼ်ၼိုင်ႈ။ ၸဝ်ႈၽြႃးသိၼ်ၼိုင်ႈၼႆႉ ပေႃးတူၺ်းၼႂ်းသိုၵ်းပိုၼ်းတႆးတွၼ်ႈၵၢင်ၼႆႉၶႃႈၼႃႇ ပိုၼ်းတႆးတွၼ်ႈၵၢင်ၼႆႉ ၽြႃးသိၼ်ၼိုင်ႈၼႆႉ ၸဝ်ႈၾႃႉသႅၼ်ဝီ လႆႈမႃးပၢင်းမိူဝ်းတီႈၵဵင်းမႆႇၼႆႉ ပၢင်းမိူဝ်းတီႈမိူင်းသႅၼ်ဝီၶႃႈၼေႃႈ။ တႄႇမိူဝ်ႈပၢၼ်ၸဝ်ႈၾႃႉၶႃႈဢေႃႈ။ ယဝ်ႉၵေႃႈ မိူဝ်းတီႈမိူင်းသႅၼ်ဝီ ၸဝ်ႈၽြႃးသိၼ်ၼိုင်ႈၼႆႉၶႃႈၼႃႇ။ ယဝ်ႉၵေႃႈ ၸဝ်ႈရႁၢၼ်းၶဝ်ၸဝ်ႈ ၶိုၼ်းႁဵတ်းထႅင်ႈတီႈသႅၼ်ဝီၼႆႉထႅင်ႈ 500 ၸဝ်ႈၼႆၶႃႈ 500 ၸဝ်ႈ။ ဢၼ်ၼႆႉ ၸဝ်ႈၽြႃးသိၼ်ၼိုင်ႈ။ ပေႃးဝႃႈ ၽြႃးသိၼ်ၼိုင်ႈၼႆႉ သင်ႇၵၢၼ်းၼႆႉ တေမီးတီႈႁူဝ်ၼူမ်းၼႆႉ တီႈသိၼ်ၼိုင်ႈၶႃႈၼႃႇ။ ပေႃးသိၼ်သွင်ၵေႃႈ တေလူင်းၵႂႃႇၽၢႆႇတႂ်ႈၼူမ်း၊ ပေႃးသိၼ်သၢမ်ၼႆႉ တေႁွတ်ႈတီႈသၢႆလီ။ ဢၼ်ၼႆႉ ႁဝ်းတူၺ်းသင်ႇၵၢၼ်းမၼ်း ၽြႃးသိၼ်ၼိုင်ႈ သိၼ်သွင် သိၼ်သၢမ် ၽြႃးသိၼ်ၼိုင်ႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၵျိူၵ်ႈၼႃႇ။ ဢၼ်ၼႆႉၵေႃႈမီး ပေႃးဝႃႈ ပေႃႈမႄႈပီႈၼွင်ႉၶႂ်ႈပူႇၸေႃႇ ၸဝ်ႈၽြႃးသိၼ်ၼိုင်ႈၶႃႈၼႃႇ။ ၸဝ်ႈၽြႃးသိၼ်ၼိုင်ႈၵေႃႈ ဢမ်ႇၵႃးၶႃႈ။ ၵမ်ႁဝ်းပဵၼ်လႆႈၼႃႇ ၵမ်ႁဝ်းပဵၼ်လႆႈ ဢၼ်ၵႃႈသုတ်းသုတ်း ဢၼ်ၵႃႈယႂ်ႇသုတ်းၼႆႉ 5000 ၼႃႇ 5000 ဢၼ်ၵႃႈယႂ်ႇသုတ်း။ ဢၼ်ၵူၺ်းၵႃႈ ဢၼ်တီႈဢမ်ႇပေႃးသူႇယႂ်ႇၵေႃႈ ၵႃႈၵေႃႈလဵၵ်ႉလူင်း လဵၵ်ႉလူင်း ႁဵတ်းၼႆၶႃႈ။ ၼႂ်းၸဝ်ႈၽြႃးသိၼ်ၼိုင်ႈၵေႃႈမီးဝႆႉ။ ပေႃးဝႃႈ တီႈၸဝ်ႈၶဝ်ႁဵတ်းၼႆႉ ပေႃးတေႁဵတ်းၼႆႉ ပိူၼ်ႈၶျႃႉသႂ်ႇၵႃႇထႃႇ ၶျႃႉသႂ်ႇၵႃႇထႃႇ ၵႃႇထႃႇၸဝ်ႈၽြႃးႁႃႈသူႇ ယဝ်ႉၵေႃႈ ၵႃႇထႃႇသထေးႁႃႈပႃး ယဝ်ႉၵေႃႈ ၵႃႇထႃႇသထေး 10 ပႃး ယဝ်ႉၵေႃႈ ႁူဝ်ၸႂ်ပိတၵၢတ်ႈ ႁႂ်ႈၼႆ ပိူၼ်ႈၶျႃႉသႂ်ႇ ၶျႃႉႁႂ်ႈၼႂ်းၽႅၼ်ႇတွင်း ယဝ်ႉၵေႃႈ ဢဝ်လေႃႇလူင်း ဢဝ်လေႃႇလူင်းၵႂႃႇ မိူဝ်းလေႃႇၽြႃးၼၼ်ႉၼႃႇ။ ဢၼ်လႆႈဝႃႈ ပေႃးႁဝ်းၶႃႈတူၺ်း ၶၼ်ႈတွၼ်ႈဢၼ်ႁဵတ်းၽြႃးၼႆႉ ၸဝ်ႈၶဝ်ၵေႃႈႁဵတ်းၶႅမ်ႉၼႃႇၶႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈႁဝ်းၶႃႈႁဵတ်း ႁဝ်းၶႃႈဝႃႈ ႁဝ်းတူၺ်းၸဝ်ႈသြႃႇၶဝ်ႁဵတ်းဢႃႈ ၸဝ်ႈသြႃႇၶဝ် မုၼ်ၸၢင်းၶဝ်ႁဵတ်း ၶဝ်ၶျႃႉဝႆႉ ဢၢင်ႈတႃႇတေသႂ်ႇၸွမ်းၼၼ်ႉ။ ပေႃးဝႃႈတၵႃႇႁဝ်းလႆႈမိူဝ်းၵူဝ်းၵႂၢႆႇၵေႃႈ မၼ်းတေမီးၽွၼ်းလီ မၼ်းတေမီးၽုင်းတၢင်းၶူဝ်း ၶိုၼ်ႈမႃးထႅင်ႈ ၼႃႇၶႃႈၼေႃႈ။ ဢၼ်ၼႆႉ ပွင်ႇလႅင်းပၼ် ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈၽြႃး တႃႇၵူဝ်းၵႂၢႆႇၼႃႇ ၵပ်းသိုပ်ႇမႃးၶႃႈၼႃႇ။ ၸဝ်ႈၽြႃးသိၼ်ၼိုင်ႈၵေႃႈလႆႈ၊ ၸဝ်ႈၽြႃးတၼ်းသႃႇသွင်း ၸဝ်ႈၽြႃးၸဝ်ႈသင်ႇလွင်းၼၼ်ႉၵေႃႈလႆႈ၊ ၸဝ်ႈၽြႃးပဵဝ်ပွင်ႇၽႃႉ တၼ်းသႃႇသွင်း တၼ်းသႃႇသွင်း ပဵဝ်ပွင်ႇၽႃႉၵေႃႈမီး၊ ပဵဝ်ပွင်ႇၽႃႉ ၽြႃးပဵဝ်ပွင်ႇၽႃႉၼၼ်ႉၵေႃႈမီး။ ယဝ်ႉၵေႃႈ ဢၼ်ၸဝ်ႈရႁၼ်းတႃႇသၢမ်ပႃး မိူၼ်ၼင်ႇ ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵႅတ်ႇၸေးၼႃႇ၊ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ဢၼ်ၼၼ်ႉၵေႃႈမီး၊ ၸဝ်ႈသီႇဝလီႇ လၢပ်ႈလီ ဢၼ်ၼၼ်ႉၵေႃႈမီး၊ ၸဝ်ႈဢုပၵုတ်ႈ ပေႉၽေး ဢၼ်ၼၼ်ႉၵေႃႈမီး။ လႄႈဝႃႈ ပေႃးသူၸဝ်ႈၵႂႃႇသိုဝ်ႉတၢင်ႇတီႈ ၶႃႈၵေႃႈဢမ်ႇဝႃႈသင်၊ ၵူၺ်းၵႃႈ ပေႃးဝႃႈသူၸဝ်ႈႁူႉလွင်ႈႁူႉတၢင်း ႁဵတ်းလႄႈသိုဝ်ႉၼႆႉ မၼ်းတမ်းၸႂ်ဝႃႈပဵၼ်ၶူဝ်းလီ။ ပေႃးႁဝ်းတေသိုဝ်ႉ ႁဝ်းၵေႃႈလူဝ်ႇႁူႉဝႃႈ ၵျွင်းတီႈလႂ်ႁဵတ်း ၵျွင်းတီႈလႂ်ႁဵတ်း မုၼ်ၸဝ်ႈပႃးလႂ်ဢွၼ်ႁူဝ်ႁဵတ်း မုၼ်ၸၢင်းတင်းမုၼ်ၸဝ်ႈ ၵျွင်းလႂ်ဢွၼ်ႁူဝ်ႁဵတ်းဝႆႉ လႄႈ ႁဵတ်းမိူဝ်ႈလႂ် ယဝ်ႉၵေႃႈ မိူဝ်ႈႁဵတ်းမၼ်းၼၼ်ႉ ၸွင်ႇလႆႈသွင်ႇၸႂ်ၼေႃႈ၊ သွင်ႇၸႂ်တင်း ပုတ်ႉထၽိသဵတ်ႇ ထေႇဝၽိသဵတ်ႇ။ ပုတ်ႉထၽိသဵတ်ႇၼႆႉ သွင်ႇၸႂ်ၽြႃးၼၼ်ႉၼႃႇ ဢၼ်တၢင်ႇဢၼေႇၵၸႃႇၼၼ်ႉၼႃႇ။ ထေႇဝၽိသဵတ်ႇၼႆႉ ပွင်ႇဝႃႈ တေႇဝႃႇၼႆႉ ပွင်ႇဝႃႈ ၽီၼၼ်ႉၼႃႇၼေႃႈ။ ဢၼ်ၸိူၼ်းပၢင်းဢဝ် ၸဝ်ႈလီၽီမျၢတ်ႈ မႃးပဵၼ်သၢၵ်ႈသေႇ မႃးသွင်ႇၸႂ် မႃးပဵၼ်ၽူႈႁပ်ႉႁူမ်ၸူမ်း ၸိူဝ်းၼႆႉယူႇၼၼ်ႉၼႃႇ။ ပိူၼ်ႈဝႃႈ ပုတ်ႉထၽိသဵတ်ႇ ထေႇဝၽိသဵတ်ႇ။ ပေႃးႁဵတ်းႁႂ်ႈမၢၼ်ႇမႅၼ်ႈယဝ်ႉၼႆ ပေႃးယဝ်ႉယဝ်ႉၵေႃႈ ၶိုၼ်းၽႅတ်းၼမ်ႉမုၼ်းၼႃႇ၊ ၽႅတ်းၼမ်ႉမုၼ်း ၶိုၼ်းဝၼ်းပလိၵ်ႈ၊ ဝၼ်းပလိၵ်ႈ ၽတ်းၵမ်ႇၽဝႃႇ ၶိုၼ်းဝၼ်းပလိၵ်ႈ ယဝ်ႉၵေႃႈ ၶိုၼ်းသူတ်ႇမုၼ်း။ ပေႃးသူတ်ႇမုၼ်းယဝ်ႉၼႆ ၸင်ႇၵွႆႈပၼ်ပူႇၸႃး ဢဝ်ၵႂႃႇမိူဝ်းပူႇၸႃး ဢဝ်ၵႂႃႇမိူဝ်းပူႇၸေႃႇဝႆႉ ႁိူၼ်းၽႂ်ႁိူၼ်းမၼ်း။ ဢၼ်ၼႆႉပဵၼ်ၽြႃးဢၼ်တီႈၶႃႈႁဝ်းလၢတ်ႈၼႆႉ ၼႆႉၶႃႈဢဝ်မႃးသူင်ႇ ၶႃႈဢဝ်မႃးပုၼ်ႈတႃႇတေၼႄ ဢၼ်ၸဝ်ႈ သူၸဝ်ႈၼႃႇ သူၸဝ်ႈ ပေႃႈမႄႈပီႈၼွင်ႉတင်းလၢႆ ပေႃႈမႄႈပီႈၼွင်ႉ လႄႈ တႆးၵေႃႉႁၵ်ႉၵူႈၵေႃႉ ၽူႈထွမ်ႇငိၼ်းတင်းသဵင်ႈ ၵူႈၵေႃႉၵူႈၸဝ်ႈ ဢၼ်ၼႆႉႁႂ်ႈလႆႈႁၼ်ဝႆႉၼႆ။ လုင်းသြႃႇၵေႃႈဢဝ်မႃးသူႇၼိုင်ႈ သူႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ်ၼႃႇ။ ၸဝ်ႈၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ်။ ဢၼ်ၼႆႉ ပဵဝ်ပွင်ႇၽႃႉၶႃႈၼႆႉ ပွင်ႇထိုင်ၸိၵ်းၶႃႈၼႆႉ တႄႉလႄႈ တႄႉလႄႈ ပွင်ႇထိုင်ၸိၵ်းၼႆႉ ဢၼ်ၽြႃးပဵဝ်ပွင်ႇၽႃႉၼႆႉ မၼ်းပွင်ႇၵႂၢမ်းတႆးႁဝ်းလီလီငၢမ်းငၢမ်းဢႃႈ။ မၼ်းဢမ်ႇလူဝ်ႇလႆႈသပ်းလႅင်းထႅင်ႈၸိူင်ႉႁိုဝ်ထႅင်ႈဢႃႈ။ ၵေႃႈဝႃႈ ဢၼ်ပဵဝ်ပွင်ႇၽႃႉၼၼ်ႉၼႃႇ တင်ႈတႄႇဢဝ်တီႈလိၼ်ၼႆႉ မိူဝ်းတေႃႇထိုင်ၽႃႉၼၼ်ႉၼႃႇ ပွင်ႇၸႅင်ႈလႅင်းၸႂ် ပွင်ႇႁူပွင်ႇၸႂ် လီလီဢႃႈ။ ပေႃးဝႃႈပဵဝ်ပွင်ႇၽႃႉၼႆၵေႃႈ ပွင်ႇဝႃႈ ၶႅမ်ႉၼႃႇၼၼ်ႉၼႃႇ။ ပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ်၊ ပဵဝ်ပွင်ႇၽႃႉ ၵႃႉသင်ၵေႃႈမၢၵ်ႈမီး၊ ပဵဝ်ပွင်ႇၽႃႉ ၵႃႉသင်ၵေႃႈၶၢႆလီ။ ၵူၺ်းၵႃႈ ႁဝ်းမီးၽြႃးသင်ၵေႃႈယဝ်ႉဢႃႈ၊ ႁဝ်းမီးၽြႃးပဵဝ်ပွင်ႇၽႃႉၵေႃႈယဝ်ႉ၊ ႁဝ်းမီးၽြႃးသိၼ်ၼိုင်ႈၵေႃႈယဝ်ႉ၊ ႁဝ်းမီးၽြႃးၼၵႃးမုင်းၵေႃႈယဝ်ႉ၊ ႁဝ်းမီးၽြႃးၵေႃႇမိူင်းၵေႃႈယဝ်ႉ၊ လီၵူႈသူႇ လီၵူႈသူႇ လီၵူႈၸဝ်ႈ။ ၵူၺ်းၵႃႈ လုင်းသြႃႇတေယွၼ်းလၢတ်ႈဝႃႈ ၵၢင်ၼႂ်တိုၼ်ႇမႃးၼႆႉ ပေႃးၶႂ်ႈပဵၼ်ၵူၼ်းၵၢမ်ႇလီ ပေႃးၶႂ်ႈပဵၼ်ၵူၼ်းလၢပ်ႈလီ ႁႂ်ႈတိုၼ်ႇ 4 မူင်းၼႃႇ၊ ႁႂ်ႈတိုၼ်ႇ 4 မူင်း။ ဢၼ်ၼႆႉ ၸဝ်ႈသြႃႇႁဝ်းသွၼ်ဝႆႉ မိူဝ်ႈႁဝ်းပဵၼ်ၸဝ်ႈသၢင်ႇ။ ယဝ်ႉၵေႃႈ ၽိူဝ်ႇမိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈယႂ်ႇယဝ်ႉ ႁဝ်းၶႃႈပဵၼ်ၵူၼ်းလူင်မႃးယဝ်ႉ။ ယဝ်ႉၵေႃႈ ႁဝ်းမႃးႁၼ်တီႈၼႂ်းတိင်ႇတၢၼ်း ၼႂ်းတိင်ႇတၢၼ်းတီႈမိူင်းထႆးၼႆႉ ဢၼ်ပိူၼ်ႈၶိုၼ်ႈတိင်ႇတၢၼ်း ႁႂ်ႈၵူၼ်းႁဝ်း ပဵၼ်ၵူၼ်းလႅၵ်ႈလၢႆႈတၢင်းႁူႉၵၼ်လႆႈ တႃႇၶိုၼ်ႈယႂ်ႇမႂ်ႇသုင်ၼႆႉ ၼႂ်းတိင်ႇတၢၼ်းဢၼ်ၼႆႉ ၶဝ်ၵေႃႈလၢတ်ႈၸိူင်ႉၼႆၶႃႈ။ ပိူၼ်ႈၵေႃႈလၢတ်ႈဝႃႈ ၶၢဝ်းယၢမ်းၼႆႉမီး 24 ၸူဝ်ႈမူင်း မိူၼ်ၵၼ်ၼႃႇ။ ၶၢဝ်းယၢမ်းၼႆႉမီး 24 ၸူဝ်ႈမူင်းမိူၼ်ၵၼ်။ ၵူၺ်းၵႃႈ ၼိုင်ႈဝူင်ႈၼႆႉမီး 7 ဝၼ်း၊ ၼိုင်ႈဝူင်ႈၼႆႉမီး 7 ဝၼ်း။ ပေႃးပဵၼ်ၵူၼ်းၶႂ်ႈမၢၵ်ႈၶႂ်ႈမီး ပေႃးပဵၼ်ၵူၼ်းၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၵူၼ်းၶႂ်ႈပဵၼ်သထေးၼႆႉ ၼိုင်ႈဝူင်ႈၼႆႉမီး 9 ဝၼ်းဢေႃႈ ၼႆဝႃႈ။ ၼိုင်ႈဝူင်ႈၼႆႉမီး 9 ဝၼ်းဢေႃႈ ၼႆဝႃႈ။ ႁဵတ်းသင်လႄႈမီး 9 ဝၼ်းလႃႇၼႆ ၶႃႈၵေႃႈပိုတ်ႇထွမ်ႇလီလီငၢမ်းငၢမ်း ၶႃႈၶႂ်ႈႁူႉ ၶႃႈယၢမ်ႈယိၼ်းဝႃႈ ၼိုင်ႈဝူင်ႈၼႆႉမီး 7 ဝၼ်း။ ဢၵျွင်းဝႃႈ ၶဝ်ႁဵတ်းၸိူင်ႉၼႆၶႃႈဝႃႈ။ ဢၵျွင်းဝႃႈ ၶဝ်ႁဵတ်းၸိူင်ႉၼႆ။ ၵၢင်ၶမ်ႈၼႆႉ ၶဝ်ၼွၼ်းတႄႇမိူဝ်ႈလပ်းသိင်ႇၶႃႈ။ ပေႃးလပ်းသိင်ႇၼႆႉ ၶဝ်ၼႅတ်ႈၼွၼ်းၵမ်းလဵဝ်ၶႃႈ။ ၵူၼ်းၵမ်ႈၽွင်ႈ ဢၼ်တီႈၶဝ်ႁဵတ်းႁႂ်ႈမီး 9 ဝၼ်းၼႆႉ ပေႃးလပ်းသိင်ႇၼႆႉ ပေႃးလပ်းသိင်ႇယဝ်ႉ ၶဝ်ၼွၼ်းၵမ်းလဵဝ်ၶႃႈ။ ႁဵတ်းသင်လႄႈ ၶဝ်ၼွၼ်းၵမ်းလဵဝ်ၼႆၼႆႉ ၶဝ်လၢတ်ႈဝႃႈ ၼႂ်းတူဝ်ၶိင်းၵူၼ်းႁဝ်းၼႆႉ လူဝ်ႇလႆႈသွမ်ႈသႅမ် ႁႂ်ႈမၼ်းၶိုၼ်းငီႇဝႃးပႃးၽွမ်ႉၵၼ် ႁႂ်ႈမၼ်းၶိုၼ်းငီႇၶိုၼ်းၽဵင်ႇပဵင်းၵၼ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၼွၼ်းၸဝ်ႉၸဝ်ႉဢေႃႈ ၼႆဝႃႈ။ ပေႃးလပ်းသိင်ႇၵေႃႈ ႁဝ်းၼွၼ်းဢႃႈ ၼွၼ်းႁႂ်ႈလပ်း ပိၵ်ႉပႅတ်ႈၶိူင်ႈၾႆးၾႃႉတင်းမူတ်း ဢၼ်မီးၸမ်တူဝ်ႁဝ်း ႁႂ်ႈလႆႈၼွၼ်းၵႂႃႇၵမ်းလဵဝ်ဢႃႈ ပေႃးလပ်းသိင်ႇ။ ပေႃးဝႃႈ 8 မူင်းၼႆႉ ၶဝ်ပေႃးလပ်းဢဝ်ၶႃႈ။ ပေႃး 8 မူင်းၼႆႉ ၶဝ်လပ်းဢဝ်ၶႃႈ။ ပေႃး 8 မူင်းလပ်းၼေႃႈ 9 မူင်း 10 မူင်း 11 မူင်း 12 မူင်း 1 မူင်း 2 မူင်း 3 မူင်း 4 မူင်း ၶဝ်လႆႈၼွၼ်း 8 ၸူဝ်ႈမူင်းၶႃႈ။ ၶဝ်ၼွၼ်း 8 ၸူဝ်ႈမူင်း။ ၵမ်းၼႆႉ ပေႃး 4 မူင်းၼႆႉ ၶဝ်လုၵ်ႉဢဝ်ၶႃႈ။ ပေႃး 4 မူင်းၼႆႉ ၶဝ်လုၵ်ႉဢႃႈ။ ပေႃး 4 မူင်းၼႆႉ ၶဝ်လုၵ်ႉ ဢၼ်ၼႃႈၵၢၼ်ၶဝ်မီးၼၼ်ႉ ၶဝ်လုၵ်ႉႁဵတ်းဢႃႈ။ ၶႂ်ႈႁဵတ်းၵၢၼ်သင်ၵေႃႈႁဵတ်းဢႃႈ ပေႃး 4 မူင်းၼႆႉ။ ပေႃးၵျိူၵ်ႈဝႆႈၽြႃးၵေႃႈ လုၵ်ႉဝႆႈၽြႃး၊ ပေႃးၵျိူၵ်ႈၼင်ႈသမႃႇထိၵေႃႈ လုၵ်ႉၼင်ႈသမႃႇထိ၊ ပေႃးၵျိူၵ်ႈသုတ်ႇမုၼ်းၵေႃႈ လုၵ်ႉသုတ်ႇမုၼ်း၊ ပေႃးၵျိူၵ်ႈၵႃႈလၢႆးၵေႃႈ လုၵ်ႉၵႃႈလၢႆး၊ ပေႃးၵျိူၵ်ႈဢွၵ်ႇၵမ်လင်းၵၢႆး ႁႅင်းတူဝ်ႁႅင်းၶိင်း ႁႂ်ႈၵႅၼ်ႇၶႅင်ၵေႃႈ လုၵ်ႉမႃးၵေႃႈ ဢွၵ်ႇၵမ်လင်းၵၢႆး ႁႅင်းတူဝ်ႁႅင်းၶိင်း။ ၽႂ်လႂ်ၵျိူၵ်ႈၸိူင်ႉႁိုဝ်ၵေႃႈ လုၵ်ႉႁဵတ်းၸိူင်ႉၼၼ်ၼႃႇ။ ၵူၺ်းၵႃႈ လုၵ်ႉ 4 မူင်းမိူၼ်ၵၼ်ၼႃႇ ၸိူဝ်းၶဝ်ၼႆႉ။ ပေႃးဝႃႈလုၵ်ႉ 4 မူင်းၼႆႉ ၶဝ်လႆႈလိူဝ်ၶၢဝ်းယၢမ်း 4 မူင်း 5 မူင်း 6 မူင်း 7 မူင်း 8 မူင်းၶႃႈ။ ၶဝ်လႆႈလိူဝ်ပိူၼ်ႈ 5 ၸူဝ်ႈမူင်းၶႃႈ ၼိုင်ႈဝၼ်းၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းၵမ်ႈၽွင်ႈၼႆႉ ၶဝ်လုၵ်ႉ 8 မူင်းဢႃႈ ၼႃႇ။ ၵူၼ်းၵမ်ႈၽွင်ႈၼႆႉ ၶဝ်လုၵ်ႉ 8 မူင်း၊ ၵေႃႉၼႆႉသမ်ႉ လုၵ်ႉ 4 မူင်းၶႃႈ။ ၼပ်ႉတႄႉလႄႈ 4 မူင်း 5 မူင်း 6 မူင်း 7 မူင်း 8 မူင်း ၼိုင်ႈဝၼ်းၼႆႉ မၼ်းမီးၶၢဝ်းယၢမ်းလိူဝ်ပိူၼ်ႈ 5 ၸူဝ်ႈမူင်း 5 ၸူဝ်ႈမူင်းၶႃႈ။ ၵူၼ်းဢၼ်ၶဝ်ႁဵတ်းတူဝ်ၶဝ် ႁႂ်ႈတၢင်းၶိုၼ်ႈယႂ်ႇမႂ်ႇသုင်လႆႈၼႆႉ ၶဝ်လုၵ်ႉ 4 မူင်းၼႃႇ။ ၵမ်းၼႆႉ ထႅင်ႈ ၵူၼ်းထႅင်ႈၸုမ်းသမ်ႉ ၶဝ်လုၵ်ႉ 5 မူင်းၶႃႈ။ ၵူၼ်းထႅင်ႈၸုမ်းသမ်ႉ လုၵ်ႉ 5 မူင်း။ ၵူၼ်းဢၼ်လုၵ်ႉ 5 မူင်းၼႆႉသမ်ႉ ၼႃႇ ၼပ်ႉတူၺ်း 5 မူင်း 6 မူင်း 7 မူင်း 8 မူင်း ၶဝ်လႆႈၶၢဝ်းယၢမ်းလိူဝ်ပိူၼ်ႈ 4 ၸူဝ်ႈမူင်းၼႃႇ။ ၵူၼ်းၵမ်ႈၼမ်ၼႆႉ တေလုၵ်ႉ 5 မူင်း၊ ၵူၼ်းၵမ်ႈၼမ်ၼႆႉ တေလုၵ်ႉ 5 မူင်း 6 မူင်း ၸိူဝ်းၼႆႉ။ ဢၼ်ၼႆႉပဵၼ်ၵူၼ်းထမ်ႇမတႃႇယဝ်ႉၼႃႇ။ ပေႃးပဵၼ်ၵူၼ်းၽိသဵတ်ႇ ပေႃးပဵၼ်ၵူၼ်းတီႈၶတ်းၸႂ် မိူၼ်ၸုမ်းဢၼ်ပိူၼ်ႈၶိုၼ်ႈတိင်ႇတၢၼ်း ဢၼ်ႁဝ်းၶႃႈၵႂႃႇၶိုၼ်ႈၼႆႉသမ်ႉ ဢွၼ်ၵၼ်လုၵ်ႉ 4 မူင်းၶႃႈ၊ ဢွၼ်ၵၼ်လုၵ်ႉ 4 မူင်း။ ၵူၺ်းၵႃႈ တႃႇတေလုၵ်ႉလႆႈ 4 မူင်းၼႆႉ လူဝ်ႇလႆႈၼွၼ်းၸဝ်ႉၸဝ်ႉ။ ပေႃးလပ်းသိင်ႇၵေႃႈ ၼွၼ်းၵမ်းလဵဝ်ၶႃႈ။ ပေႃးလပ်းသိင်ႇၵေႃႈ ၼွၼ်းၵႂႃႇၽႂ်မၼ်းဢႃႈ၊ ပိၵ်ႉၶိူင်ႈၾႆးၾႃႉတင်းမူတ်း ႁႂ်ႈၼွၼ်းလပ်းၵႂႃႇ။ ပေႃး 8 မူင်းၼႆႉ လပ်းၵၼ်ဢေႃႈၶႃႈ။ 8 မူင်းလပ်းဢေႃႈၼေႃႈ။ 9 မူင်း 10 11 12 1 2 3 4 လႆႈၼွၼ်း 8 ၸူဝ်ႈမူင်းၶႃႈ။ 8 ၸူဝ်ႈမူင်းၼႆႉ ဢိမ်ႇၼႆဢေႃႈၶႃႈ ၼႃႇ၊ ဢိမ်ႇၼႆဢႃႈ။ တိုၼ်ႇမႃးၵေႃႈ 4 ၸူဝ်ႈမူင်းၵေႃႈ ပေႃးတိုၼ်ႇမႃး ယၢမ်းၵၢင်ၼႂ် 4 မူင်းၵေႃႈ လုၵ်ႉမႃး မိူၼ်ၸိူင်ႉလုင်းသြႃႇတႄႉ လုၵ်ႉဝႆႈၽြႃး 4 မူင်းၼႆႉၼႃႇ၊ လုၵ်ႉဝႆႈၽြႃး မၼ်းယဵၼ်လီၼႃႇ ၼႃႇ မၼ်းယဵၼ်လီ ယဝ်ႉၵေႃႈ လႆႈငိုၼ်းလီၼႃႇ။ ဢၼ်ၼႆႉတႄႉ လုင်းသြႃႇႁဵတ်းၸိူင်ႉၼၼ်။ ၵူၺ်းၵႃႈ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း ၵမ်ၸႂ်ၽႂ် ၵမ်ၸႂ်မၼ်းၵူၺ်း ဢမ်ႇလႆႈၸႂ်ႉႁဵတ်း။ ၵမ်ႈၽွင်ႈၵေႃႈ လုၵ်ႉဢွၵ်ႇ ပိူၼ်ႈႁွင်ႉဝႃႈ ဢွၵ်ႇႁႅင်းၼႃႇ ဢွၵ်ႇတူဝ် ႁႂ်ႈတူဝ်ႁဝ်းမီးႁႅင်းၼႆ။ ပေႃးလုၵ်ႉမႃးၵေႃႈ တင်ႈတႄႇ 4 မူင်းၼႆႉ တဵၼ်ႈတဵၼ်ႈ ၵျွၵ်းၵျွၵ်း ဝႅၼ်ဝႅၼ် ၵႃႈၵႃႈ ၵျွၵ်းၵျွၵ်း ဝႅၼ်ဝႅၼ် ႁင်းၵူၺ်း ႁႂ်ႈႁိူဝ်ႇပေႃးဢွၵ်ႇၼႃႇ။ ႁဵတ်းၼၼ် ၵူႈဝၼ်းၵူႈဝၼ်းဢႃႉ။ 4 မူင်းတိုၼ်ႇ ပေႃး 4 မူင်းတိုၼ်ႇၵေႃႈ လုၵ်ႉမႃး တေႃႇထိုင် 5 မူင်းလႄႈ တဵၼ်ႈတဵၼ်ႈ ၵျွၵ်းၵျွၵ်း လႅၼ်ႈလႅၼ်ႈ ဝႅၼ်ဝႅၼ် ႁင်းၵူၺ်းၶဝ်ဢႃႉ။ ၸႃႉၼၼ်ႉ ပဵၼ်ၵူၼ်းဢွၵ်ႇဢဵၼ်ဢွၵ်ႇႁႅင်း။ ထႅင်ႈၸႃႉသမ်ႉ ပေႃးတိုၼ်ႇမႃးၼေႃႈ ႁဵတ်းၵၢၼ် ၵၢၼ်ဢၼ်လူဝ်ႇလႆႈႁဵတ်းၼၼ်ႉ ၶဝ် ၶဝ်တႅမ်ႈဝႆႉဢႃႈဝႃႈ ၶဝ်တႅမ်ႈဝႆႉ မိူဝ်ႈၵၢင်ၶိုၼ်းၼၼ်ႉ လူဝ်ႇႁဵတ်းၼႆႉ လူဝ်ႇႁဵတ်းၼႆႉ လူဝ်ႇႁဵတ်းၼႆႉ။ ပေႃးၵၢင်ၼႂ် 4 မူင်း ၶဝ်လုၵ်ႉမႃးႁဵတ်းၼႃႇ။ ပေႃးထိုင် 6 မူင်း 7 မူင်းၼႆႉ ၼႃႈၵၢၼ်ၶဝ်ၼႆႉ ယဝ်ႉယႃႇၼမ်ၼႃႇယဝ်ႉ။ ဢၼ်ၼႆႉပဵၼ်ပိူၼ်ႈသွၼ်ၵၼ်ၼႂ်းတိင်ႇတၢၼ်းဝႃႈ ၽႂ်ၶႂ်ႈၶိုၼ်ႈယႂ်ႇမႂ်ႇသုင် ၽႂ်ၶႂ်ႈမီးၶၢဝ်းယၢမ်းလိူဝ် ၽႂ်ၶႂ်ႈလႆႈ ၼိုင်ႈဝူင်ႈၼႆႉ ၶႂ်ႈလႆႈ 7 ဝၼ်းႁႃႉ၊ ၼိုင်ႈဝူင်ႈၼႆႉ ၶႂ်ႈႁႂ်ႈမီး 8 ဝၼ်းႁႃႉ၊ ၼိုင်ႈဝူင်ႈၼႆႉ ၶႂ်ႈႁႂ်ႈမီး 9 ဝၼ်းႁႃႉၼႆ ယူႇတီႈၸဝ်ႈၵဝ်ႇ တေၸႂ်ႉၶၢဝ်းယၢမ်းဢဝ်ၵူၺ်းၼႃႇ။ ယူႇတီႈၸဝ်ႈၵဝ်ႇ တေၸႂ်ႉၶၢဝ်းယၢမ်းဢဝ်ၵူၺ်း။ ၶၢဝ်းယၢမ်းၼႆႉ မီးပဵင်းၵၼ်ၶႃႈ 24 ၸူဝ်ႈမူင်းမိူၼ်ၵၼ်။ ၵူၺ်းၵႃႈ ႁႂ်ႈၵိူတ်ႇၽွၼ်းလီၼမ်ၼမ် ႁႂ်ႈလႆႈၽွၼ်းလီၼမ်ၼမ်ၼႆႉ တေႁဵတ်းႁိုဝ်ၼႆၼႆႉ ပဵၼ်လၢႆးၼႆႉၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ထွမ်ႇႁႄလႄႈ ၶႂ်ႈႁဵတ်းၸွမ်းၼႆၵေႃႈ ပေႃးလပ်းသိင်ႇၵေႃႈ ႁႂ်ႈပိၵ်ႉၶိူင်ႈၾႆးၾႃႉတင်းမူတ်း ဢၼ်မီးၸမ်တူဝ်ႁဝ်းၼႆႉ ပိၵ်ႉပႅတ်ႈသဵင်ႈသဵင်ႈ။ ပေႃးလပ်းသိင်ႇၵေႃႈ ပိၵ်ႉပူတ်းဢဝ် ၼွၼ်းၵမ်းလဵဝ်။ ပေႃး 8 မူင်းၼႆႉ လပ်းဢဝ်ၶႃႈ။ ပေႃး 8 မူင်းလပ်းၵေႃႈ ပေႃးႁဝ်းလပ်း 8 မူင်းၼႆႉ ၼႂ်းတူဝ်ၶိင်းႁဝ်းၼႆႉ လႆႈသွမ်ႈသႅမ် လႆႈၶိုၼ်းသွမ်ႈသႅမ် ဢၼ်တီႈလႂ်ႁဝ်းႁဵတ်းၵၢၼ်ႁိူဝ်ႉ ႁဵတ်းၵၢၼ်ႁိူဝ်ႉလႆႈၶႂ်ႈယွႆႉတင်းဝၼ်းၼႆႉ မၼ်းလႆႈသွမ်ႈသႅမ်ၶိုၼ်း လီၶိုၼ်းၵူႈမဵဝ်း။ ႁႄလႄႈ ထၢတ်ႈလႄႈပႃးႁဝ်းၵေႃႈလီ ယူႇလီၵိၼ်ဝၢၼ်ၶႃႈ။ ၵမ်းၼႆႉ ႁဝ်းတိုၼ်ႇ 4 မူင်းၼႆႉ ပေႃးတိုၼ်ႇ 4 မူင်းၼႆႉ ဝႆႈၽြႃးၵေႃႈလႆႈဢၵျူဝ်းၼမ် လၢပ်ႈၵေႃႈလီ ငိုၼ်းၵေႃႈလႆႈလီ ပေႃးဝႆႈၽြႃးၼႃႇ။ ပေႃးဢမ်ႇၶႂ်ႈဝႆႈၽြႃးၵေႃႈ လုၵ်ႉဢွၵ်ႇႁႅင်းၼႃႇ ဢွၵ်ႇဢဵၼ်ဢွၵ်ႇႁႅင်း။ 4 မူင်းထိုင် 5 မူင်းၼႆႉ ၶၢဝ်းယၢမ်းၸူဝ်ႈမူင်းၼႆႉ ၶႂ်ႈလႅၼ်ႈၵေႃႈလႆႈ ၶႂ်ႈၵျွၵ်းၵေႃႈလႆႈ ၶႂ်ႈၵႃႈၵေႃႈလႆႈ ၵမ်ၸႂ်ႁဝ်းဢႃႈ။ ၽႂ်မီးၼႃႈၵၢၼ်ၼင်ႇၵေႃႈ လုၵ်ႉႁဵတ်းႁႂ်ႈၼႆႉ ႁဵတ်းပဵၼ်ႁႂ်ႈၸပ်းယၢမ်ႈၵႂႃႇ ၵူႈဝၼ်းၵူႈဝၼ်း ပဵၼ်ၼႃႈၵၢၼ် ၸိူင်ႉၼၼ်ၸိူင်ႉၼၼ် ၸပ်းယၢမ်ႈၵႂႃႇ။ ပေႃးၸိူင်ႉၼႆၸိုင် သူၸဝ်ႈတေႁၼ်လွင်ႈလႅၵ်ႈလၢႆႈ ၼႂ်းၸၢတ်ႈပၢၼ်သူၸဝ်ႈၵူႈၵေႃႉၶႃႈ။ ႁဵတ်းၸွမ်းတႄႉၶႃႈၼႃႈ ပေႃးၽႂ်ပဵၼ်လႆႈ။ မိူဝ်ႈလဵဝ်ၼႆႉ လွင်ႈၸဝ်ႈၽြႃးၵေႃႈလၢတ်ႈယဝ်ႉ၊ ယဝ်ႉၵေႃႈ လွင်ႈသၢင်ႈၶၢဝ်းယၢမ်းႁႂ်ႈၼမ်လိူဝ်ပိူၼ်ႈၼၼ်ႉၵေႃႈလၢတ်ႈယဝ်ႉ။ သိုပ်ႇသေၼႆႉ ၶႃႈတေတူၺ်း ၽႂ်ၶႂ်ႈတူၺ်းမၢႆၽူင်းၵေႃႈ တႅမ်ႈၶဝ်ႈမႃး၊ ၽႂ်ၶႂ်ႈတူၺ်းၵျူဝ်ႇၵိင်းၵေႃႈ တႅမ်ႈၶဝ်ႈမႃး။ ၵူၺ်းၵႃႈ မိူဝ်ႈတေတႅမ်ႈၼၼ်ႉ ႁႂ်ႈဢွၼ်ၵၼ်ၽိုၵ်း ႁႂ်ႈမီးတၢင်းယဵၼ်ႇငႄႈ မႂ်ႇသုင်ၶႃႈ ၶေႃႈထီႉၼိုင်ႈ ယဝ်ႉၸင်ႇၵွႆႈထၢမ်။ ပေႃးတႅမ်ႈၶဝ်ႈမႃး သိုဝ်ႈလိုၼ်းလိုၼ်းႁိုဝ်ၼၼ်ႉၼႃႇ ပွင်ႇဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းမီးမႃႇရယၢတ်ႈၸႃႉ မီးတၢင်းယဵၼ်ႇငႄႈဢႃႉၼႃႇ။ ႁဝ်းတေၵႂႃႇႁိူၼ်းပိူၼ်ႈ ႁဝ်းၶႂ်ႈၵိၼ်ၼမ်ႉ ႁဝ်းၵေႃႈတွင်ႈဝႃႈ မႂ်ႇသုင်ၶႃႈ ပေႃႈလုင်း ၶႃႈတွင်ႉမႆႈၼမ်ႉ ယွၼ်းၵိၼ်ၼမ်ႉႁေၵွၵ်းၶႃႈလူး ဝႃႈၸိူင်ႉၼၼ်ၵႃႈ။ မႂ်ႇသုင်ၶႃႈ မႄႈပႃႈ ၶိုၼ်ႈႁိူၼ်းပိူၼ်ႈၵေႃႈ ယုၵ်ႉမိုဝ်းဝႆႈ မႂ်ႇသုင်ပိူၼ်ႈ။ မႂ်ႇသုင်ၶႃႈ မႄႈပႃႈ ၶႃႈတွင်ႉမႆႈၼမ်ႉ ယွၼ်းၵိၼ်ၼမ်ႉႁေၵွၵ်းလူး ပိူၼ်ႈဝႃႈၼၼ်ၼႃႇ။ ဢမ်ႇၸႂ်ႈဝႃႈ တိုၵ်ႉတိုၵ်ႉၶိုၼ်ႈႁိူၼ်းၵေႃႈ ႁႂ်ႈၵႂႃႇသွၵ်ႈတၵ်းၵိၼ်ၼမ်ႉၵမ်းလဵဝ် ဢမ်ႇၶႅမ်ႉ။ တိုၵ်ႉတိုၵ်ႉၶဝ်ႈႁိူၼ်းပိူၼ်ႈၼႃႇ တိုၵ်ႉတိုၵ်ႉၵႂႃႇႁႃၵိၼ်ၼမ်ႉၵမ်းလဵဝ် မၼ်းဢမ်ႇၶႅမ်ႉ။ မၼ်းလူဝ်ႇယွၼ်းၸဝ်ႈႁိူၼ်း။ ၵူၼ်းႁဝ်းလူဝ်ႇမီးတၢင်းယဵၼ်ႇငႄႈ။ ယဵၼ်ႇငႄႈၼႆႉ မီးသၢမ်ပိူင်၊ တူဝ်ယဵၼ်ႇငႄႈ၊ ၸႂ်ယဵၼ်ႇငႄႈ၊ သူပ်းယဵၼ်ႇငႄႈ။ သူပ်းယဵၼ်ႇငႄႈၼႆႉ တေလၢတ်ႈထႅင်ႈၵေႃႈ လၢတ်ႈႁႂ်ႈပိူၼ်ႈလီထွမ်ႇ ႁႂ်ႈပိူၼ်ႈလီႁၵ်ႉ ႁႂ်ႈပိူၼ်ႈထွမ်ႇဢဝ်မီးတၢင်းသိူဝ်းၸႂ် ႁႂ်ႈပိူၼ်ႈထုၵ်ႇၸႂ်ၼၼ်ႉၼႃႇ သူပ်းယဵၼ်ႇငႄႈ။ ၵမ်းၼႆႉ ၸႂ်ယဵၼ်ႇငႄႈ ႁႂ်ႈမီးတၢင်းဢၢၼ်းၼႃႇပိူၼ်ႈ။ ၵူၼ်းႁဝ်းၶႃႈၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇ။ ၵူၼ်းၽၢၼ်ၵေႃႈယဝ်ႉ ၵူၼ်းမီးၵေႃႈယဝ်ႉ ၵူၼ်းပီးၵေႃႈယဝ်ႉ ၵူၼ်းယွမ်ၵေႃႈယဝ်ႉ လုၵ်ႈဢွၼ်ႇၵေႃႈယဝ်ႉ ၵူၼ်းလူင်ၵေႃႈယဝ်ႉ ၼုင်ႈၶူဝ်းယွၵ်းမႃးၵေႃႈယဝ်ႉ ၼုင်ႈၶူဝ်းမႂ်ႇမႃးၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ ႁၢင်ႈလီၵေႃႈယဝ်ႉ ႁဝ်းလူဝ်ႇဝႆႉတၢင်းၼပ်ႉယမ်တေႃႇၵၼ်။ ႁဝ်းၵေႃႈလူဝ်ႇၼပ်ႉယမ်မၼ်း။ မၢင်မဵဝ်းႁဝ်းႁူႉ မၼ်းဢမ်ႇႁူႉ၊ မၢင်မဵဝ်းႁဝ်းဢမ်ႇႁူႉ မၼ်းႁူႉ။ မၢင်မဵဝ်းမၢင်လွင်ႈ မၼ်းမေႃလိူဝ်ႁဝ်း၊ မၢင်မဵဝ်းမၢင်ၵေႃႉ မၼ်းၵတ်ႉလိူဝ်ႁဝ်းၵေႃႈမီး။ ၵူၼ်းႁဝ်းၶႃႈ ယႃႇထၢင်ႇတူဝ် ယႃႇထၢင်ႇဝႃႈတူဝ်ၵဝ်ႇၼႆႉ ႁူႉၵူႈမဵဝ်း၊ မၼ်းဢမ်ႇမီးၽႂ်ႁူႉၵူႈမဵဝ်းၼႆ။ ယႃႇထၢင်ႇဝႃႈတူဝ်ၵဝ်ႇၵေႃႈႁဵတ်းလႆႈ ပိူၼ်ႈၵေႃႈႁဵတ်းလႆႈ။ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တူဝ်ယဵၼ်ႇငႄႈ။ ပေႃးတူဝ်ယဵၼ်ႇငႄႈသမ်ႉ ၵႂႃႇတၢင်းလႂ်ၵေႃႈ သတိႁေပႆ ၼႃႇ သတိႁေပႆ ပႆ ယႃႇပေပႆၸရိူဝ်ႈၸရႃႇၼႃႇ။ ၼႂ်းပီႈၼွင်ႉၵဵင်းတွင်းၼႆႉ ၶဝ်သွၼ်ၵၼ်ဝႃႈႁိုဝ်ၼႆ ပီႈၼွင်ႉၵဵင်းတွင်းၼႆႉ ၶဝ်သွၼ်ၵၼ်မီးၵႂၢမ်းၶွင်ႈ ၼၢင်းဢူးပႅမ်ၼႆႉ ပၢႆႈၼိူဝ်ႁိူၼ်း ၽၢၵ်ႈပေႃးၶွၼ်ႈ သိၼ်ႈပေႃးလွၼ်ႈၼႆဝႃႈ။ ၼၢင်းဢူးပႅမ်ၼႆႉ လိူင်ႈၼႃႇၼႃႇ ၶဝ်ဝႃႈၸိူင်ႉၼၼ်။ ပေႃးပႆၼႆႉ ႁႂ်ႈမိူၼ်ၼင်ႇၼၢင်းဢူးပဵမ်ႇၼႆဝႃႈ။ ၼၢင်းဢူးပဵမ်ႇၼႆႉ ပႆၼိူဝ်ႁိူၼ်းၼႆႉ မိူၼ်ၸိူင်ႉသဵင်တိၼ်မႅဝ်းဝႃႈ ယိၼ်းသဵင်တိၼ်ၼႆႉ မေႃပႆၼႃႇ။ ပႆၼိူဝ်ႁိူၼ်းၵေႃႈ ၽၵ်းဢမ်ႇၶွၼ်ႈ၊ ပႆၼိူဝ်ႁိူၼ်းၵေႃႈ သိၼ်ႈယွၼ်ႈ သိၼ်ႈလွၼ်ႈ။ ၵေႃႈဝႃႈ ၶဝ်သွၼ် ၵူၼ်းၵဵင်းတွင်းၶဝ်သွၼ်ၵၼ်ၼႃႇ။ ၵူၼ်းၼႆႉၼႃႇ ပေႃးပႆၼႆႉ ႁႂ်ႈမိူၼ်ၼင်ႇမႅဝ်းၼၼ်ႉၼႃႇ။ မႅဝ်းၼႆႉ မၼ်းၵႂႃႇၼႆႉ ယိၼ်းသဵင်ၼေႃႈ၊ ယိၼ်းသဵင် သဵင်တိၼ်မႅဝ်းၼႆႉ ၽွမ်ႉယိၼ်း။ ပေႃးပႆၼႆႉ ႁႂ်ႈမိူၼ်မႅဝ်းဢႃႈ။ ၼၼ်ႉ ႁွင်ႉပိူၼ်ႈတူဝ်ယဵၼ်ငႄႈ။ ပေႃးပႆၵေႃႈ သတိႁေယၢင်ႈ သတိႁေပႆ တူၺ်းႁေပႆၼႃႇ။ ၵႂႃႇပႃႈၼႃႈမုၼ်ၸဝ်ႈ ယႃႇပေယူႇၸမ် မုၼ်ၸဝ်ႈၼႆႉ ၽုင်းတၶူင်းယႂ်ႇ သင်ႇၵၢၼ်းၶဝ်ၸဝ်ႈၼၼ်ႉ မျၢတ်ႈၼႃႇ။ ယႃႇပေၵႂႃႇၸုၵ်းၸမ်ၶဝ်ၼႃႇ။ ပေႃးမႅၼ်ႈမိူဝ်ႈသလွမ်တေႃႇ လႆႈၵႂႃႇယူႇၸမ်ၶဝ်ၵေႃႈ ႁႂ်ႈယုၵ်ႉမိုဝ်းဝႆႈဝႆႉၸိူင်ႉၼႆၼႃႇ။ ပေႃးၵႂႃႇၸမ်မုၼ်ၸဝ်ႈမုၼ်ၸၢင်းၶဝ် ၼႆႉပိူၼ်ႈႁွင်ႉဝႃႈ တူဝ်ယဵၼ်ငႄႈၼႆ။ မၢင်ၵေႃႉၼႆႉ ၵႂႃႇထၢႆႇႁုပ်ႈၸွမ်းမုၼ်ၸဝ်ႈၼႆႉ ၸမ်ၸုၵ်းသိုဝ်ႈသိုဝ်ႈဝႆႉဝႃႈ မၼ်းၸႂ်ႈလၢႆးမၼ်းၼႃႇ။ ႁဝ်းၶႃႈၼႆႉ သိၼ်ႁဝ်းၼႆႉ မီးႁႃႈၶေႃႈၵူၺ်းဢႃႈ။ သိၼ်မုၼ်ၸဝ်ႈၼႆႉ မီး 227 ၶေႃႈဢႃႈ။ သိၼ်ၼႆႉ ဢမ်ႇတၢၼ်ႇၵၼ်ၼႃႇ။ သမ်ႉပေႃးဝႃႈ ၶဝ်ၸဝ်ႈပၼ်ၼႃႈၶၢင်ႉ မႃးထၢႆႇႁုပ်ႈၸွမ်းၵၼ်တၵႃႇၼႆၵေႃႈ ႁဝ်းယႃႇပေၵႂႃႇယူႇၸမ်လႃးလႃး။ ပေႃးဝႃႈ ဢမ်ႇၸၢင်ႈႁဵတ်းႁိုဝ်တၵႃႇ လႆႈယူႇၸမ်ၵေႃႈ ႁႂ်ႈယုၵ်ႉမိုဝ်းဝႆႈဝႆႉၵွၼ်ႇ။ ပွင်ႇဝႃႈ ၼပ်ႉယမ် လႄႈ မီးတၢင်းဢၢၼ်းၼႃႇ ၵႃႇရဝၶဝ်ၸဝ်ႈ တႄႉတႄႉဝႃႈဝႃႈၼႃႇ ယုၵ်ႉမိုဝ်းဝႆႈဝႆႉၸိူင်ႉၼႆ။ ယုၵ်ႉမိုဝ်းဝႆႈ ပဵင်းႁူဝ်ၸႂ်ၼႆလႄႈၼႃႇ။ ႁၢမ်ႈၽွင်ႈၵႂႃႇၸမ်ၵူၼ်းလူင် ပႆၵႂႃႇသိုဝ်ႈလိုၼ်းလိုၼ်း သဵင်တိၼ်မႃးပိုင်ႈပိုင်ႈၼၼ်ႉၼႃႇ မၼ်းၶႅမ်ႉ။ ပိူၼ်ႈဝႃႈ ၵူၼ်းၵႃႈလိူင်ႇၵႃႈၸိူင်းဢၼ်ၼၼ်ႉ ၵူၼ်းလိူင်ႇၵူၼ်းၸိူင်းဢႃႈ။ ၵူၼ်းထႆးတႄႉ ပိူၼ်ႈဝႃႈ ၵူၼ်းထိူၼ်ႇၵူၼ်းပႃႇၼႆဝႃႈ။ ပေႃးပႆသဵင်တိၼ်မႃးပိုင်ႈပိုင်ႈၼႆၼႃႇ ဢလူဝ်း ၵူၼ်းထိူၼ်ႇၵူၼ်းပႃႇတႄႉတႄႉၼႆႉ ပိူၼ်ႈဝႃႈ ၵႂၢမ်းထႆးၼႃႇ ၵူၼ်းထိူၼ်ႇၵူၼ်းပႃႇၼႆဝႃႈ။ ပေႃးၵႂၢမ်းတႆးဝႃႈႁိုဝ် ပေႃးၵႂၢမ်းတႆးဝႃႈ ဢလူဝ်း ၵႃႈလိူင်ႇၵႃႈၸိူင်းၼႃႇ မၼ်းပဵၼ်လိူင်ႇ ပဵၼ်လိူင်ႇၸိူင်းၼၼ်ႉၼႃႇ လိူင်ႇၸိူင်းၼၼ်ႉၼႃႇ လိူင်ႇၸိူင်းဢဝ်ၼၼ်ႉၼႃႇ။ ႁၼ်ပီႈၼွင်ႉထၢမ်မႃးၼမ်ဢႃႈ တေတူၺ်းမၢႆၽူင်းၵွၼ်ႇၼႃႈ။ ၵေႃႉလႂ်ၶႂ်ႈပူႇၸႃႇ ပူႇၸေႃႇ ၸဝ်ႈတၼ်းသႃႇသွင်းၵေႃႈ ၵပ်းသိုပ်ႇမႃးၼႃႈ။ ၸဝ်ႈတၼ်းသႃႇသွင်း ဢမ်ႇၸႂ်ႈ ၸဝ်ႈပဵဝ်ပွင်ႇၽႃႉၼႃႈ၊ ၽြႃးပဵဝ်ပွင်ႇၽႃႉ။ ၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ်၊ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈမၢၵ်ႈမီး၊ ၽြႃးပဵဝ်ပွင်ႇၽႃႉ ၵႃႉသင်ၵေႃႈၶၢႆလီ။ ၵႂၢမ်းမၼ်းလီၼၼ်ႉၵႃႈ ၵႂၢမ်းလီဢႃႈ။ ၵႂၢမ်းၼႆႉပဵၼ်သႅင်ၵႂၢမ်း မွၼ်းၵႂၢမ်း သူပ်းၵိၼ်ၽိတ်းၵိၼ်ၵိူဝ်လႄႈ ဝႃႈႁိုဝ်ၵေႃႈပဵၼ်ၼၼ်ဢေႃႈ။ ပေႃးႁဝ်းလၢတ်ႈလီၵေႃႈ လီၵူႈမဵဝ်းၼႃႈ။ ၽြႃးၵေႃႇမိူင်းၼႆၵေႃႈ ၵေႃႇမိူင်းႁဝ်း ႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ဢေႃႈ။ ၽြႃးသိၼ်ၼိုင်ႈၼႆၵေႃႈ ပဵၼ်ထီႉၼိုင်ႈဢေႃႈ ၼႃႈ။ ၽြႃးပဵဝ်ပွင်ႇၽႃႉၼႆၵေႃႈ မၼ်းပဵဝ်ပွင်ႇၽႃႉၼၼ်ႉၼႃႇ၊ ပွင်ႇၸႅင်ႈလႅင်းၸႂ်လီၼၼ်ႉၼႃႇ ၼႃႈ။ ၸဵၼ်ႇၸႃႇႁင်ၵေႃႈ ၸႂ်ပွင်ႇၸႂ်လႅင်း၊ ဝူၼ်ႉႁင်ၵေႃႈ ၸႂ်ပွင်ႇၸႂ်လႅင်းငၢႆႈၼၼ်ႉၼႃႇ၊ မၼ်းပဵဝ်ပွင်ႇၽႃႉၼႃႇၼေႃႈ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ။ ၼၢင်းမူၼ်း ၵူၼ်းလူႇဝၼ်းၵျႃႇတေး ဢသၢၵ်ႈ 44၊ ၼိုင်ႈ သွင် သၢမ် သီႇ။ ၼၢင်းမူၼ်း ၵူၼ်းလူႇဝၼ်းၵျႃႇတေး ဢသၢၵ်ႈ 44 ပီၼႆႉ ၸူဝ်ႈဢမ်ႇလီ ႁႂ်ႈလူႇတဵၼ်း ၽယွင်းတႅင်ႇ ၽြႃးပဵၼ်ၸဝ်ႈ 46 တူၼ် မတ်ႉၸုၵၼ်ႁေလူႇ တႆႈလူႇၽြႃးပဵၼ်ၸဝ်ႈ။ ပေႃးဝႃႈတဵၼ်းလပ်းယဝ်ႉၼႆၵေႃႈ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ် ၵူႈလွင်ႈလွင်ႈ ႁႂ်ႈႁၢႆၵႂႃႇ ႁႂ်ႈမၼ်းယဵၼ်ၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းသေၵမ်းၶႃႈ ဝႃႈၼႆၼႃႇ။ ၵႂႃႇတႆႈတဵၼ်းတူႇ ၽြႃးလူင် ၽြႃးဢၼ်သုင်ယႂ်ႇလိူဝ်ၵူၼ်းၼၼ်ႉၼႃႇ ၽြႃးလူင် ၽြႃးသုင်ယႂ်ႇယႂ်ႇ ႁႂ်ႈၽြႃးၼႆႉ ႁႂ်ႈယႂ်ႇလိူဝ်ၵူၼ်းႁဝ်းၼၼ်ႉၼႃႇ ႁဝ်းတေၵႂႃႇလူႇ ၵႂႃႇႁႃလူႇၸိူင်ႉၼၼ်ၼႃႇ။ မႂ်ႇသုင်ၶႃႈ ႁႂ်ႈယူႇလီဢသၢၵ်ႈယိုၼ်းယၢဝ်းသေၵမ်းၶႃႈ။ သႃႇထု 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 ၼႃႇ ၸူမ်းၼႃႇၼႆႉ လႆႈႁပ်ႉၽွၼ်းဢဝ်မႃးၼႆႉလႄႈ သႃႇထု သႃႇထုၶႃႈ သႃႇထု သႃႇထု ၸူမ်းတႄႉတႄႉၶႃႈၼႃႇ မိူၼ်ၵၼ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇဝၼ်းၸၼ် ဢသၢၵ်ႈ 61 61 ၼေႃႈ။ ၵိုတ်းတဝ်ႈႁႃႈ ၼိုင်ႈ သွင် သၢမ် သီႇ ႁႃႈ လီယူႇၶႃႈ လီယူႇၶႃႈ ၵျူဝ်ႇလီၶႃႈ။ ၵူၼ်းဝၼ်းၸၼ်ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵူၺ်းၵႃႈ ပေႃးၶႂ်ႈလူႇၶႂ်ႈတၢၼ်း ႁႂ်ႈၵျႃႉလိူဝ်ၼႆႉ ႁႂ်ႈလီသေဢွၼ်တၢင်းသေၵဝ်ႇ ၵေႃႈၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သိုဝ်ႉႁႂ်ႈမိူဝ်းလူႇတီႈၵျွင်း ယၢတ်ႇၼမ်ႉႁႂ်ႈၼႃႇ။ ၵူၼ်းဝၼ်းၸၼ် တေလႆႈၵုသူဝ်ႇလီ ၵၢမ်ႇလီ ၵျူဝ်ႇလီ လၢပ်ႈလီ တေလႆႈလီသေဢွၼ်တၢင်းသေၵဝ်ႇၶႃႈဢေႃႈ။ ၵမ်းၼႆႉ မၢႆၽူင်း 097 537 99151 ၼေႃႈ။ ပေႃးမီး 37 ၼႆႉ လႆႈႁႃမႂ်ႇၶႃႈ။ 37 73 ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ဢႃးၵူဝ်း တူၺ်းပၼ်ပိူဝ်းထူဝ်း 0657788975 ဢၼ်ၼႆႉလီၶႃႈ လီတႄႉတႄႉၶႃႈၼေႃႈ။ မႂ်ႇသုင်ၶႃႈ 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 ပေႃႈသြႃႇ မႂ်ႇသုင်ၶႃႈ။ ၶႃႈႁဝ်းမီးတင်းသၢမ်ၸဝ်ႈၶႃႈ။ ဢေႃႈ ယိၼ်းလီၶႃႈ။ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေး မီးတင်းသၢမ်ၸဝ်ႈၶႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၶႂ်ႈထၢမ်တူၺ်း ၸဝ်ႈရႁၢၼ်းတႃႇသၢမ်ၸဝ်ႈ ၼိုင်ႈၸဝ်ႈၵႃႈႁိုဝ်ၶႃႈ။ ၸဝ်ႈရႁၢၼ်းတႃႇသၢမ်ၸဝ်ႈၼႆႉ ႁဝ်းတေဢဝ်သူႇလဵၵ်ႉ ၼိုင်ႈသူႇၼႆႉ 700၊ ပေႃးဢဝ်သူႇယႂ်ႇ ၼိုင်ႈသူႇၼႆႉ ၼိုင်ႈသူႇၼႃႇ 2600 ၶႃႈဢေႃႈ။ ယွၼ်းတူၺ်းမၢႆၽူင်းၶႃႈ မႂ်ႇသုင်ၶႃႈ။ 094 393 8195 ဢၼ်ၼႆႉႁႃမႂ်ႇၶႃႈ။ ပုၵ်ႉၸေႃႇၵႃႈႁိုဝ်ၶႃႈ ၼၼ်ႉၶႃႈ ပုၵ်ႉၸေႃႇ မိူဝ်ႈၵႆႈလၢတ်ႈဢဝ်ၶႃႈၼေႃႈ။ 09 ၵမ်းၶႃႈၼေႃႈ။ မႂ်ႇသုင်ၶႃႈ 094 393 8195 ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ ၼႆႉတူၺ်းဢဝ်ၶႃႈၼေႃႈ။ ယူႇတၢင်းမိူင်းသူႈ ပၼ်ႁႅင်းယူႇၶႃႈ။ သႃႇထုၶႃႈ သႃႇထု သႃႇထု။ ယိၼ်းၸူမ်းတႄႉတႄႉၶႃႈ ပီႈၼွင်ႉမိူင်းသူႈ။ မိူဝ်ႈဝႃးမီးပီႈၼွင်ႉၵျွၵ်ႉမႄးၵေႃႈ တႅမ်ႈမႃးၼႃႇ၊ ႁဝ်းယူႇၵျွၵ်ႉမႄး ႁဝ်းထွမ်ႇမႃးၵူႈဝၼ်းၼေႃႈ ၼႆဝႃႈ။ ႁႄႇလူဝ်ႇ ၵျႃႉတႄႉၼႆ သဵင်ပေႃႈသြႃႇၼႆႉ ႁွတ်ႈမိူဝ်းထိုင်ၵျွၵ်ႉမႄးဝႃႈ။ ႁဝ်းယူႇၵျွၵ်ႉမႄးၵေႃႈ ထွမ်ႇပေႃႈသြႃႇ ၼႆဝႃႈ၊ ထွမ်ႇၵူႈဝၼ်းၼႃႇ ၼႆဝႃႈ။ မိူဝ်ႈၼႆႉသမ်ႉ ပီႈၼွင်ႉမိူင်းသူႈ မိူင်းသူႈၼႆႉ ပဵၼ်မိူင်းသထေးၼႃႇ၊ ပဵၼ်မိူင်းမၢၵ်ႇႁိၼ်သႅင် မီးၵႃႈၶၼ်ယႂ်ႇ။ ၵူၼ်းမိူင်းသူႈၼႆႉ ပဵၼ်မိူင်းသထေးၼႃႇ။ မိူင်းသူႈၵေႃႈ မိူင်းသထေး၊ မိူင်းၵုတ်ႈၵေႃႈ မိူင်းသထေးၼႃႇ၊ မိူင်းသထေး။ ယူႇၼိူဝ်ၵူႇငိုၼ်းၵူႇၶမ်း၊ ၼွၼ်းၼိူဝ်ၵူႇငိုၼ်းၵူႇၶမ်း။ ပေႃးဝႃႈ မၢၵ်ႇႁိၼ်တီႈၼႂ်းလိၼ်ၶဝ်ၼႆႉ ၵႃႈယႂ်ႇၼႃႇ။ မႂ်ႇသုင်ၶႃႈ ပေႃႈသြႃႇ တူၺ်းမၢႆၽူင်းၶႃႈ 091 553 6892 ဢၼ်ၼႆႉၶႅမ်ႉၶႃႈ။ ဢၼ်ၼႆႉတႄႉ ၶႅမ်ႉတႄႉတႄႉၼႆၼႃႇ။ မၢႆၽူင်းဢႃႇၸၢၼ် ႁဝ်းသိုဝ်ႉ မီး မႂ်ႇသုင်ၶႃႈ ဢႃႇၸၢၼ် မၢႆၽူင်း တီႈဢၼ်ႁဝ်းသိုဝ်ႉၼၼ်ႉ ႁႂ်ႈမၼ်းလွတ်ႈတူဝ်သင်ၶႃႈၼႃႇ။ ႁႂ်ႈမၼ်းလွတ်ႈတူဝ် 12 13 18 27 37 67 ၼႆႉ ႁႂ်ႈမၼ်းလွတ်ႈၼႆၶႃႈ။ မႂ်ႇသုင်ၶႃႈ 097 089-892-99469 ဢၼ်ၼႆႉၶႅမ်ႉၶႃႈ။ မႂ်ႇသုင်ၶႃႈ။ ဢဝ်ၵၼ်တေႃႇၶႃႈ 063-173-5938 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ပဵဝ်ပွင်ႇၽႃႉ ပုၵ်ႉၸေႃႇၵႆႇၶႃႈ။ ပဵဝ်ပွင်ႇၽႃႉ ပုၵ်ႉၸေႃႇ ၼိုင်ႈၸဝ်ႈၼႆႉ 1,100 ဝၢတ်ႇၶႃႈ၊ 1,100 ဝၢတ်ႇ။ မႂ်ႇသုင်ၶႃႈ ၵူၼ်းလုၵ်ႈဝၼ်းသွၵ်ႉၵျႃႇ။ မႂ်ႇသုင်ၶႃႈ ၵူၼ်းလုၵ်ႈဝၼ်းသွၵ်ႉၵျႃႇ။ တေလႆႈၸႂ်ႉမၢႆၽူင်းၸိူင်ႉႁိုဝ်ၶႃႈ။ ၵူၼ်းလုၵ်ႈဝၼ်းသွၵ်ႉၵျႃႇၼႆႉ 6359၊ 6395။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းလုၵ်ႈဝၼ်းၵျႃႇတေး ၵူၼ်းလုၵ်ႈဝၼ်းၽတ်းၼႆႉၼေႃႈ ၸႂ်ႉမၢႆႁင်ၼႃႇ တေလီၶႃႈၼႃႇ ၵျႃႇသပတေးၼေႃႈ။ 1539၊ 1539။ ယိၼ်းၸူမ်းၶႃႈ ယွၼ်းႁႂ်ႈပေႃႈသြႃႇ ဢႃႇယုယိုၼ်းယၢဝ်း ယူႇထိုင် 120 ၼႆၶႃႈ။ ယူႇထိုင် 120 ၼေႃႈ။ ယွၼ်းႁႂ်ႈမီးပၢႆးယူႇလီ လူဝ်ႇလႆႈၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင်ၼႃႇ ၸင်ႇၵွႆႈထိုင် 120 လႆႈ။ ၵူၼ်းႁဝ်းဢၼ်ပိူၼ်ႈယူႇ 120 လႆႈၼႆႉ ပိူၼ်ႈမီးႁႅင်း ၶိုၼ်ႈႁူၺ်ႈလူင်းလွႆ ႁဵတ်းၵၢၼ်ႁဵတ်းငၢၼ်း ၵႂႃႇႁွတ်ႈမႃးထိုင်ၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 52၊ 52 ၼေႃႈ။ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းလုၵ်ႈဝၼ်းသဝ်ၼႆႉ သိုဝ်ႉလိၵ်ႈပႅတ်ႈဢၵၢတ်ႇသၢမ်ၵွင် လူႇတၢၼ်းၼႃႇ။ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇတင်း 10 ပပ်ႉသေ ဢဝ်မိူဝ်းဝႆႉၼိူဝ်ၶဵင်ႇၽြႃး။ ပေႃးမေႃႁေႃးၵေႃႈႁေႃး ၵူႈဝၼ်းၵူႈဝၼ်းဢႃႉ၊ ပေႃးမေႃႁေႃး ပေႃးဢမ်ႇမေႃႁေႃးၵေႃႈ သူးတွင်းဢဝ်ဝႆႉႁႂ်ႈၼၼ်ႉၼႃႇ။ မႂ်ႇသုင်ၶႃႈ 094-894-4414။ ဢေႃႈ ပေႃးမီးသီႇၼမ်ႁဵတ်းၼႆတႄႉ ၶႅမ်ႉဢေႃႈ ၶႅမ်ႉၶႃႈဢေႃႈ။ ပေႃးမီးတူဝ်သီႇၼမ်ၼႆ လူဝ်ႇႁဵတ်းၵၢၼ်မိူၼ်ပေႃႈသြႃႇၼႆႉ ပိူၼ်ႈဝႃႈ ၵႂႃႇၽၢႆႇလၢတ်ႈၽၢႆႇၸႃ။ ၵူၼ်းဢၼ်မီးတူဝ်သီႇၼႆႉၼႃႇ မေႃလၢတ်ႈ မေႃၸႃ မေႃဢုပ်ႇ မေႃလၢတ်ႈ။ သီႇၼႆႉ တႆးၵေႃႉပဵၼ်ႁၢင်ႈၼႆ ပဵၼ် 42၊ 41၊ 45 ဢေႃႈ။ ဢၼ်လူဝ်ႇလႆႈၸပ်းၵၼ်ၶႃႈၼႆႉ 2459 လူဝ်ႇပဵၼ်ၸိူင်ႉၼႆၶႃႈ။ 2459 လူဝ်ႇလႆႈပဵၼ်ၸိူင်ႉၼႆ။ ပေႃးဝႃႈပဵၼ် 2459 ပေႃးၼႆၼႆႉ သူၸဝ်ႈႁၼ်ဢၵျူဝ်းဢေႃႈ။ ၵမ်းၼႆႉ ပေႃးမီးတူဝ်ႁႃႈလၢႆလၢႆၵေႃႈ မၼ်းမိူၼ်ၸိူင်ႉႁဝ်းႁုင်ၽၵ်းၼၼ်ႉၼႃႇ။ ၽၵ်းၼႆႉ ပိူဝ်ႈတၢင်တေဝၢၼ်ၼႆ လူဝ်ႇသႂ်ႇႁိင်းၶဵဝ်မူင်ႉဢိတ်းၼိုင်ႈ၊ ၵိူဝ်ဢိတ်းၼိုင်ႈ၊ မၢၵ်ႇၽိတ်ႉဢိတ်းၼိုင်ႈ၊ ၼမ်ႉမၼ်းဢိတ်းၼိုင်ႈ၊ ထူဝ်ႇၼဝ်ႈဢိတ်းၼိုင်ႈ။ ပေႃးၵီႈယၢင်ႇၸေး ၸင်ႇၵွႆႈဝၢၼ်။ ၵူၼ်းႁုင်ၽၵ်းၼႆႉ ပိူၼ်ႈဝႃႈ မၢၵ်ႇ ဢီႈသင်ၵေႃႈ ဢီႈသင်တေဝၢၼ်ၼႆ ပိူၼ်ႈ ၵိူဝ်ၼႆႉဝၢၼ်ဢေႃႈၼႆ ဢဝ်သႂ်ႇၵိူဝ်ၼမ်ၵေႃႈ ဢမ်ႇလႆႈ ၶူမ်ဢေႃႈ။ ဢီႈသင်တီႈမၼ်းၼမ်ၼႃႇဢလႃးၵေႃႈ မၼ်းတေလူၼ်ႉလိူဝ်ပႅတ်ႈ။ ပေႃးႁႂ်ႈလီၼႆ လူဝ်ႇမီးသွင်တူဝ် တီႈပဵၼ်ၵူႈၵၼ် ၵူႈၵၼ်ၸိူင်ႉၼႆ ၶႅမ်ႉ။ ဢၼ်ၼႆႉၵေႃႈမီးယူႇၶႃႈလူး၊ 14 ၼၼ်ႉၼႃႇ တီႈမႃးၸွႆႈလႆႈ၊ တူဝ်ၼိုင်ႈမႃးၸွႆႈဝႆႉၼႃႇ၊ တူဝ်ၼိုင်ႈၼႆႉမႃးၸွႆႈ ထႅင်ႈႁႂ်ႈမီး ဢၼ် ပိၺ်ႇၺႃႇ ၺၢၼ်ႇပိၺ်ႇၺႃႇ ဢေႃးပိၺ်ႇၺႃႇ ၺၢၼ်ႇပိၺ်ႇၺႃႇ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ တၢင်းႁူႉပိၺ်ႇၺႃႇၼႆႉ လႅတ်းၶိုၼ်ႈမႃးထႅင်ႈ ၵေႃႈဝၢင်းပဵၼ်တူဝ်ၼိုင်ႈ၊ ၼိုင်ႈၼႆႉပဵၼ်တႃဝၼ်းၼႃႇ။ ၶႅမ်ႉဢေႃႈၶႃႈ။ ၽြႃးပဵဝ်ပွင်ႇၽႃႉ သုင်လၢႆၼိဝ်ႉၶႃႈ။ ၼႆႉလူး လၢႆၼိဝ်ႉ၊ 1 ၼိဝ်ႉ 2 ၼိဝ်ႉ 3 ၼိဝ်ႉ မီး 4 ၼိဝ်ႉၶႃႈ။ တၢင်းသုင်မီး 4 ၼိဝ်ႉ။ ၽုင်းၵိုၼ်း တိုၼ်းၶၢၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ ၼႆဝႃႈၼႆ။ ပေႃးသီႇၼိဝ်ႉၼႆႉ လၢပ်ႈလီၶႃႈ။ ပေႃးႁဝ်းၵႂႃႇတႅၵ်ႈၽြႃးၼႆႉ ပိူၼ်ႈၽုင်းၵိုၼ်း တိုၼ်းၶၢၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ တွၼ်ႈပဵၼ်ၽေး တေၽႆးမႆႈ လႆႈတဵမ်တၼ်းၼေႃႈ။ ပေႃးမီးၸဵတ်းၼိဝ်ႉၼႆႉ သူးတွင်းပေႉ ဢလူဝ်ႇပေႉၸုင်ႇ။ ၽုင်းၵိုၼ်း တိုၼ်းၶၢၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ တွၼ်ႈပဵၼ်ၽေး တေၽႆးမႆႈ လႆႈတဵမ်တၼ်း ၼႆဝႃႈ။ ပေႃးမီးၼိုင်ႈၼိဝ်ႉၼႆႉ ၽုင်းၵိုၼ်းၼေႃႈ၊ 1 ၼိဝ်ႉ 1 ၶိုပ်ႈ 1 သွၵ်ႇ ၽုင်းၵိုၼ်း ၽုင်းတၶူဝ်းယႂ်ႇ။ ပေႃးမီး 2 ၼိဝ်ႉၼႆႉ ၶၢၼ်ၸႂ်။ ပေႃးမီး 3 ၼိဝ်ႉသမ်ႉ ၽႂ်ဢမ်ႇယုမ်ႇ၊ ၽုင်းၵိုၼ်း တိုၼ်းၶၢၼ်ၸႂ် ၽႂ်ဢမ်ႇယုမ်ႇ။ ပေႃးမီး 4 ၼိဝ်ႉၼႆႉ လၢပ်ႈလီၼႃႇ၊ ၸတုၸေႇယၼ်ႇ ၸတုလႃႇၽမ်ႇ ၸတုထၼမ်ႇ ၸတုသုၶမ်ႇ ၸေႇယမင်ႇၵလမ်ႇ။ ပေႃးမီး 4 ၼိဝ်ႉၼႆႉ လီၼႃႇ။ ၸင်ႇဝႃႈ ပိူၼ်ႈၽႂ်ႁဵတ်းၽြႃးၼႆႉ ပိူၼ်ႈႁဵတ်း 4 သွၵ်ႇ 4 ၼိဝ်ႉ 4 သွၵ်ႇ။ ပေႃးပဵၼ်တၢင်းယႂ်ႇၵေႃႈ 4 သွၵ်ႇ 4 ဝႃး။ ပိူၼ်ႈဝႃႈ ႁႂ်ႈၽုင်း ႁႂ်ႈလၢပ်ႈလီၼႃႇ ၽြႃးၼႆႉၼႃႇ။ ၽုင်းၵိုၼ်း တိုၼ်းၶၢၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ တွၼ်ႈပဵၼ်ၽေးဝႃႈ။ ပေႃး 5 ၼိဝ်ႉၼႆႉ ပေႃး 6 ၼိဝ်ႉႁမ်ႉ တေၽႆးမႆႈ။ ပေႃး 7 ၼိဝ်ႉႁမ်ႉ လႆႈတဵမ်တၼ်းၼႆဝႃႈ။ လႆႈတဵမ်တၼ်းၼႆႉၵေႃႈ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ။ ပေႃးတူဝ်ၸဵတ်းၼႆႉ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ၊ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ။ ပေႃးတူဝ်ၸဵတ်းၼႆႉၼႃႇ 7 ၼိဝ်ႉၼႆႉ မႂ်ႇသုင်ၶႃႈ။ ၵူၼ်းလုၵ်ႈဝၼ်းသုၵ်း ၸိုဝ်ႈႁွင်ႉၶမ်းသုင်ၼႃႇၶႃႈ။ ဢၼ်ၼႆႉ လႆႈတွၵ်ႇတူၺ်းၶႃႈ တူၺ်းႁႂ်ႈၼႅမ်ႇလႆႈၶႃႈၼႃႇ။ မႂ်ႇသုင်ၶႃႈ။ ဝၼ်းပုတ်ႉထႁူး 0822962598 ၸႂ်ႈလႅဝ်ၶႃႈ။ မႂ်ႇသုင်ၶႃႈ။ ဢႃႇယု 37 ၵိူတ်ႇဝၼ်းပုတ်ႉ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉၵေႃႈလီၶႃႈ။ ၵႂႃႇတၢင်းလႂ်ၵေႃႈ တူဝ်ၵျေႃႇၸႂ်ၵျေႃႇ လႆႈတၢင်း လႆႈၵိၼ်ဢိမ်ႇ လႆႈၵိၼ်ဢိမ်ႇ လႆႈယမ်ႉဢိမ်ႇ တၢင်းၵိၼ်တၢင်းယမ်ႉၵေႃႈ လႆႈၵိၼ်ဢိမ်ႇၵိၼ် လႆႈၵိၼ်လိူင်ႇၼၼ်ႉၼႃႇ ၵႂၢမ်းတႆးဝႃႈ လႆႈၵိၼ်လိူင်ႇ လႆႈၵိၼ်လိူင်ႇ လႆႈၵိၼ်ၵျေႃႇၼၼ်ႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 20 ပီ လူဝ်ႇမႃးသိုဝ်ႉလိၵ်ႈပႅတ်ႈဢၵၢတ်ႇသၢမ်ၵွင် မိူဝ်းဝႆႉ 10 ပပ်ႉၼႃႇ ၵူၼ်းဝၼ်းသဝ်။ ၵူၼ်းဝၼ်းသဝ်ၼႆႉ ၸၼေႇ 10 ပီ ၵျႃႇတေး 19 29 တေႃႇထိုင် 29 ၼႆႉ တၢင်းႁိူဝ်ႉ တၢင်းယၢပ်ႇ တၢင်းၶၼ်ၸႂ် မီးပၼ်ႁႃ ပျႃႉသၼႃႇၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၵိူတ်ႇဝၼ်းသဝ် လူဝ်ႇလႆႈသိုဝ်ႉလိၵ်ႈပႅတ်ႈဢၵၢတ်ႇသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇၵူႈပပ်ႉၵူႈပပ်ႉ ႁေၵေႃႈ ဢဝ်ဝႆႉၼိူဝ်ၶဵင်ႇၽြႃးၸဝ်ႈၵဝ်ႇ ဝႆႈၵူႈၶမ်ႈၵူႈၼႂ် ဝႆႈၵူႈဝၼ်းၵူႈဝၼ်းၼႃႇ။ ပေႃးမေႃႁေႃးၵေႃႈႁေႃး ပေႃးဢမ်ႇမေႃႁေႃးၵေႃႈ ယုၵ်ႉမိုဝ်းဝႆႈဢႃႈ။ ၵျူဝ်ႇၸတႃႇ မၼ်းပႆႇလီၶႃႈ။ 1 ၶူပ်ႇထိုင် 29 ၼႆႉ မၼ်းပႆႇလီ။ သမ်ႉပေဝႃႈမၼ်းလီၵေႃႈ ယႃႇပေလီၸႂ်ၼႃႇ။ ဢီႈသင်ၵေႃႈ ဢမ်ႇပဵၼ်ၶွင်ႁဝ်း၊ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢၼိၵ်ႉၸ သၽေႃး သၽေႃးတြႃး ဢၼိၵ်ႉၸ ဢမ်ႇမၼ်ႈဢမ်ႇၵိုမ်း။ ဢၼိၵ်ႉၸသၽေႃး မၼ်းၵိုမ်း မၼ်းမႃး မိူၼ်ႁဝ်းလႆႈႁူပ်ႉၺႃး ၽူၼ်လူင် ႁဝ်းၵႂႃႇယၢမ်းၽူၼ် ႁဝ်းဝႃႈၵတ်းယဵၼ်လီၼႃႇၼႆ ၵမ်းၵေႃႈၽူၼ်ႁိူတ်ႇဢႃႈ မၼ်းၵေႃႈႁႅင်ႈၶိုၼ်းဢႃႈ လႅတ်ႇၵေႃႈမႆႈမႃးၶိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဝၼ်းၸၼေႇၵူႈၵေႃႉ ဝၼ်းသဝ် ပေႃးပႆႇပူၼ်ႉ 30 ၼႆႉ ယႃႇၼႅတ်ႈလီၸႂ် ယႃႇၼႅတ်ႈလီၸႂ်။ ပႆႇပူၼ်ႉတိုဝ်ႉ ယႃႇၼႅတ်ႈၶိတ်းႁၢင်ၼႆဝႃႈ။ ပႆႇပူၼ်ႉတိုဝ်ႉ ယႃႇၼႅတ်ႈၶိတ်းႁၢင်။ ယႃႇပေၼႅတ်ႈလီၸႂ်ၼႃႇ။ ပေႃးပဵၼ်ၵူၼ်းပႆတၢင်းၵေႃႈ တိုၵ်ႉမႅၼ်ႈၵူၼ်းၵႂႃႇ တူၵ်းၶိုင်ႈၵၢင် တၢင်းၼႃႈမီးတၢင်းၼမ်။ တၢင်းလင်ပူၼ်ႉမႃး ထၢင်ႇဝႃႈပဵၼ်သဵၼ်ႈတၢင်းမွၵ်ႇ ဢၼ်လႆႈပႆမႃးဢူၼ်ႈယုမ်ႇယုမ်ႇ။ ယႃႇၼႅတ်ႈဝၢင်းၸႂ် ယႃႇၼႅတ်ႈဝႆႉၸႂ် ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ဝၼ်းပုတ်ႉ ဢသၢၵ်ႈ 45 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ လႆႈၵိၼ် တၢင်းၵိၼ် လိူင်ႇလိူင်ႇ လႆႈၵိၼ်ဢိမ်ႇၵိၼ်တဵမ် တၢင်းၵိၼ်တၢင်းယမ်ႉ တၢင်းသိူဝ်းၸႂ် တဵမ်ထူၼ်ႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ ယူႇတီႈၵုင်းထဵပ်ႈ ထွမ်ႇယူႇၵူႈဝၼ်းၶႃႈ။ 090663546 8 ၼၼ်ႉလႄႈ ၸႂ်ႉလႄႈၶႃႈ ၸႂ်ႉလႄႈ။ ၵူၺ်းၵႃႈ ပေႃးၵႂႃႇသိုဝ်ႉထႅင်ႈၵေႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ၼႆၵေႃႈ ၸႂ်ႉလႆႈယူႇ ၶႅမ်ႉယူႇ ၵူၺ်းၵႃႈ သုၼ်ၼမ်ပႅတ်ႈဢိတ်းၼိုင်ႈၼႃႇ။ ၶႂ်ႈပုၵ်ႈၸေႃႇၽြႃး ပဵဝ်ပွင်ႇၽႃႉ တေလႆႈတူၺ်းလိူၼ်လႃႉတၢမ်ႇယူႇၶႃႈႁႃႉ။ ၶႃႈ ၶႂ်ႈလႆႈ တူၺ်းလိူၼ်လႃႉတၢမ်ႇ။ ပေႃးပဵၼ်လိူၼ်လႃႉတၢမ်ႇၼႆႉ ပိူၼ်ႈဢမ်ႇသိုဝ်ႉဢမ်ႇၶၢႆ တႆႈတဵၼ်းၸူဝ်ႇၵေႃႈ ပိူၼ်ႈဢမ်ႇတႆႈ သိုဝ်ႉၽြႃးၵေႃႈ ပိူၼ်ႈဢမ်ႇသိုဝ်ႉ သိုဝ်ႉၶမ်းသိုဝ်ႉၵႃး ၶိုၼ်ႈႁိူၼ်းမႂ်ႇ ၵႂႃႇတၢင်းၵႆ ၸိူဝ်းၼႆႉ ပိူၼ်ႈဢမ်ႇႁဵတ်းလႃး လိူၼ်လႃႉတၢမ်ႇၼႆႉ။ မိူင်းႁဝ်းၼႆႉ ပိူၼ်ႈလၢတ်ႈဝႃႈ ပေႃးလိူၼ်လႃႉတၢမ်ႇၼႆႉ ပေႃးၵႂႃႇတႆႈတဵၼ်းၸူဝ်ႇၼႆႉၼႃႇ ဝူဝ်းၵႂၢႆးတၢႆၼႆဝႃႈ။ ပိူၼ်ႈမိူင်းႁဝ်းၼႆႉ ပိူၼ်ႈလဵင်ႉဝူဝ်းလဵင်ႉၵႂၢႆးဢႃႈ။ ပေႃးၵႂႃႇတႆႈတဵၼ်းၸူဝ်ႇ ၺႃးလိူၼ်လႃႉတၢမ်ႇၼႆႉ မႃးႁွတ်ႈႁိူၼ်းၼႆႉ ဢမ်ႇႁိုင်ၼၼ်ႉၼႃႇ ဝူဝ်းတၢႆၵႂၢႆးတၢႆ တၢႆတူၵ်းႁွင်ႈတူၵ်းၶမ်ၶူး ၶမ်ႁွင်ႈၶမ် ဢမ်ႇတၼ်းတၢႆၵေႃႈတၢႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ် လိူၼ်လႃႉတၢမ်ႇၼႆႉတႄႉ လူဝ်ႇတူၺ်းႁင်းၽႂ်ႁင်းမၼ်း။ ပေႃးပဵၼ်လိူၼ်လႃႉတၢမ်ႇၼႆႉ ယႃႇပေသိုဝ်ႉၶမ်း ယႃႇပေသိုဝ်ႉၽြႃး ယႃႇပေသိုဝ်ႉၵႃး ယႃႇပေသိုဝ်ႉလူတ်ႉ ယႃႇပေၶိုၼ်ႈႁိူၼ်းမႂ်ႇ ယႃႇပေဢဝ်ၽူဝ်ဢဝ်မေး ယႃႇပေၵႂႃႇတၢင်းၵႆၼႃႇ။ တီႈလႆႈၼွၼ်းၶိုၼ်းၼွၼ်းဝၼ်းၼႆႉ ယႃႇပေၵႂႃႇ။ ဝႆႉသတိ လွင်ႈလၢတ်ႈၵႂၢမ်း ပေႃးပဵၼ်လိူၼ်လႃႉတၢမ်ႇၼႆႉ ဝႆႉသတိ လွင်ႈလၢတ်ႈသူပ်းလၢတ်ႈၵႂၢမ်း ၵူဝ်မီးပၼ်ႁႃတင်းပိူၼ်ႈ လွင်ႈလဵၵ်ႉၸၢင်ႈပဵၼ်လွင်ႈယႂ်ႇ။ ၵွပ်ႈပိူဝ်ႈၼၼ် ပေႃးပဵၼ်လိူၼ်လႃႉတၢမ်ႇၼႆႉ ၶမ်းပိူၼ်ႈၵေႃႈ ယႃႇပေႁပ်ႉ ၶမ်းႁဝ်းၵေႃႈ ယႃႇပေပၼ်ပိူၼ်ႈ ယႃႇပေဢဝ်ၶမ်းပိူၼ်ႈမႃးသႂ်ႇ။ ၶမ်းႁဝ်းၵေႃႈ သတိလီလီ ၸၢင်ႈႁူင်ၸၢင်ႈႁၢႆ ငိုၼ်းၶမ်းႁဝ်းၵေႃႈ ၼင်ႇၼၼ်ၼႃႇ။ ပေႃးပဵၼ်လိူၼ်လႃႉတၢမ်ႇတႄႉ လူဝ်ႇသတိ ယဝ်ႉၵေႃႈ ႁႂ်ႈပူၼ်ႉလိူၼ်လႃႉတၢမ်ႇ ၸင်ႇၵွႆႈသိုဝ်ႉ ၸင်ႇၵွႆႈဢဝ် ၸင်ႇၵွႆႈႁဵတ်း။ တေႁဵတ်းသင်ၵေႃႈ ပူၼ်ႉလိူၼ်လႃႉတၢမ်ႇယဝ်ႉ ၸင်ႇၵွႆႈႁဵတ်း။ တေၵႂႃႇတၢင်းလႂ်ၵေႃႈ ပူၼ်ႉလိူၼ်လႃႉတၢမ်ႇယဝ်ႉ ၸင်ႇၵွႆႈၵႂႃႇၼႃႇ။ ၵူႈသမ်ႇသႅၼ်းပိူင် ႁႂ်ႈပူၼ်ႉလိူၼ်လႃႉတၢမ်ႇၵွၼ်ႇ။ ၸူမ်းၼမ်ၼမ်ၶႃႈ တီႈတူၺ်းပၼ် ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ။ ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 59 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 59 ပီၼႆႉ ၸူဝ်ႈၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵဝ်ႇ ၽၢတ်ႇၵၼ်ၵႂႃႇ 9 ပီ 10 ပီၵေႃႈ တေလႆႈႁၼ်ၵၼ်ၶိုၼ်း။ တႆးၵေႃႉမႂ်ႇၵေႃႈ တေႁူပ်ႉ တေၺႃးၼမ် တေၺႃးပေႃႈလဵင်ႉလီ မႄႈလဵင်ႉလီ တေၺႃး မုၼ်ၸဝ်ႈဢၼ်ပႃႇရမီႇယႂ်ႇ ၽုင်းတၶူဝ်းယႂ်ႇ မုၼ်ၸဝ်ႈလင် တေ ႁဝ်းတေလႆႈၵႂႃႇလူႇၵႂႃႇဝႆႈ ႁဝ်းတေလႆႈလူႇလႆႈတၢၼ်း လႆႈႁပ်ႉၽွၼ်းၶဝ်ၸဝ်ႈ လႆႈယူႇၸမ် လႆႈဝႆႈ လႆႈႁပ်ႉၽွၼ်းၸဝ်ႈ မုၼ်ၸဝ်ႈဢၼ်ပိူၼ်ႈဝႃႈ ၸဝ်ႈသြႃႇလူင်ၼႃႇ ၸဝ်ႈတူၼ်ၶူးဢၼ်ၸိုဝ်ႈသဵင်ယႂ်ႇ ပႃႇရမီႇယႂ်ႇ ၽုင်းတၶူဝ်းယႂ်ႇ ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆလႄႈ ဢမ်ႇၼၼ်ၵေႃႈ လႆႈၵႂႃႇဝႆႈၽြႃးလူင် တီႈဢၼ် ၸိုဝ်ႈသဵင်လိုဝ်းလင် ၽြႃးမျၢတ်ႈ တီႈပိူၼ်ႈႁဵတ်းသၢင်ႈဝႆႉ ႁဝ်းလႆႈၵႂႃႇလူႇၵႂႃႇဝႆႈ ႁဝ်းလႆႈၵႂႃႇႁွတ်ႈၵႂႃႇထိုင် ၵႂႃႇယွၼ်းၽွၼ်း လႆႈႁပ်ႉၽွၼ်းၽြႃးပဵၼ်ၸဝ်ႈဢၼ်မျၢတ်ႈ ဢမ်ႇၼၼ်ၵေႃႈ လႆႈႁပ်ႉၽွၼ်း မုၼ်ၸဝ်ႈမျၢတ်ႈၼေႃႈ။ ပီၼႆႉတႄႉ ၵူၼ်းပုတ်ႉထႁူး ဢသၢၵ်ႈ 59 တႄႉ လႆႈဝႃႈ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ၸိုဝ်ႈသဵင်ၵေႃႈလီၶႃႈ။ မႂ်ႇသုင်ၶႃႈ ပဵၼ်ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29 ၶႃႈ။ မႂ်ႇသုင်ၶႃႈ ပဵၼ်ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29။ ဢသၢၵ်ႈ 29 ၼႆႉ မၼ်းပႆႇပူၼ်ႉတၢင်းမႆႈၼႃႇလုၵ်ႈ။ ဢသၢၵ်ႈ 35 ပူၼ်ႉတၢင်းမႆႈ၊ ဢသၢၵ်ႈ 36 ပဵၼ်သထေး။ တင်ႈတႄႇဢသၢၵ်ႈ 36 မိူဝ်းတေႃႇ 54 ၼႆႉ ပဵၼ်သထေးၼႃႇ။ ၵူၼ်းဝၼ်းဢင်းၵၢၼ်း ၵူႈၵေႃႉၵူႈၵူၼ်း ၸဵမ်ယိင်းၸဵမ်ၸၢႆး တင်ႈတႄႇဢသၢၵ်ႈ 36 မိူဝ်းထိုင် 54 ၼႆႉ ပဵၼ်သထေး။ မီးငိုၼ်းမီးၶမ်း မီးသူၼ်မီးၼႃး မီးရူတ်ႉမီးၵႃး မီးထႃႇၼ ၵၢၼ်ငိုၼ်းၵၢၼ်ငၢၼ်းလီၶိုၼ်ႈ လႆႈပဵၼ်ၸဝ်ႈပဵၼ်ၶုၼ် လႆႈပဵၼ်ၵူၼ်းမၢၵ်ႈၵူၼ်းမီး ယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ႁဵတ်းတေႃႇ ၵေႃႇထုၵ်ႇ သၢင်ႈတၼ်းယၢၼ်ၶိုၼ်ႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း တင်ႈတႄႇဢဝ် 36 မိူဝ်းထိုင် 54 ၵျူဝ်းလီလၢပ်ႈလီ။ မိူဝ်ႈလဵဝ်ၼႆႉ ဢသၢၵ်ႈ 29 ၵွပ်ႈပိူဝ်ႈဝႃႈ ၵျူဝ်းပႆႇလီလႄႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇတီႈၵျွင်း။ ပေႃးမိူဝ်းလူႇၵေႃႈ ယၢတ်ႇၼမ်ႉႁႂ်ႈၼႃႇ။ ႁဵတ်းၸိူင်ႉၼၼ် လူႇၵႂႃႇလူႇၵႂႃႇ ႁႂ်ႈလႆႈပႅတ်ႇၵျွင်းၼႃႇ ပႅတ်ႇၵျွင်း။ ၼိုင်ႈၵျွင်းၼႆႉလူႇ ၼိုင်ႈၵျွင်းၼႆႉလူႇ သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်းၼႃႇ။ ၼိုင်ႈၵျွင်းၼႆႉလူႇသၢမ်မဵဝ်း။ ပေႃးလူႇၵေႃႈ ယႃႇပေၵႂႃႇထႅင်ႈဢဝ်ၵျွင်းၼၼ်ႉ ႁႂ်ႈၵႂႃႇထႅင်ႈၵျွင်းႁႂ်ႈၼႆ။ ယႃႇပေလူႇသမ်ႉၼႃႇ ယႃႇပေလူႇသမ်ႉ။ ပေႃးဝႃႈၵျွင်းၼႆႉ ႁဝ်းလူႇၼႆ ႁဝ်းပွၵ်ႈတေမႃး ႁဝ်းယႃႇပေၵႂႃႇထႅင်ႈ ႁဝ်းၵႂႃႇထႅင်ႈၵျွင်း ႁႂ်ႈလႆႈပႅတ်ႇၵျွင်းဢႃႇၼႃႇ ႁႂ်ႈလႆႈပႅတ်ႇၵျွင်း။ ပေႃးဝႃႈ ယႃႇပေသမ်ႉၵျွင်းၼႃႇ ပိူၼ်ႈဝႃႈပိူၼ်ႈလီသမ်ႉၵျွင်း။ ၵျွင်းၼႆႉ ပေႃးႁဝ်းၵႂႃႇၶိုၼ်ႈႁူႉၵျွင်းလဵဝ် ၵႂႃႇၶိုၼ်ႈႁူႉၵျွင်းလဵဝ်ၼႆႉ ပိူၼ်ႈႁဵတ်းၼႃႇ ၼႂ်းပေႇတၢင်ႇၼႆႉ ပိူၼ်ႈဝႃႈႁႂ်ႈၵႂႃႇလၢႆလၢႆၵျွင်းဢႃႇ။ ပေႃးမီးပႅတ်ႇၵျွင်းၵေႃႈ ၵႂႃႇပႅတ်ႇၵျွင်း၊ ပေႃးမီးလိူဝ်ၼၼ်ႉၵေႃႈ ပေႃးပဵၼ်လႆႈၵေႃႈ လူႇလိူဝ်ၵႂႃႇၵေႃႈလႆႈယူႇၼႃႇ။ ႁႂ်ႈပိူၼ်ႈၶိုၼ်ႈၵျွင်းလဵဝ် ပိူၼ်ႈလူႇတီႈလဵဝ် ပိူၼ်ႈလႆႈၵႂႃႇလၢႆလၢႆတီႈၼႃႇ။ မၼ်းတေလႆႈမႃးသိူမ်လူင်းပၼ်ၵူၼ်းႁဝ်း မႃးၸွႆႈၵျူဝ်းၸတႃႇႁဝ်းလီၶိုၼ်ႈ။ မၼ်းမိူၼ်ၸိူင်ႉႁိုဝ်ၼႆ ႁဝ်းၵႂႃႇဝႆႈမုၼ်ၸဝ်ႈၼႆႉ မုၼ်ၸဝ်ႈပၢင်းလႄႈပၢင်းၼႆႉ မၼ်းမိူၼ်ၵၼ်ၶႃႈ။ မုၼ်ၸဝ်ႈၼႆႉ မၢင်ပႃးၵေႃႈ မေႃၵပ်းသိုပ်ႇတၵႃႇ၊ မၢင်ပႃးၵေႃႈ မေႃၵပ်းသိုပ်ႇတၵႃႇ၊ မၢင်ပႃးၵေႃႈ ႁဵတ်းလၢၵ်ႈၽွႆးပၼ်တၵႃႇမိူဝ်းသွင်ႇ၊ မၢင်ပႃးၵေႃႈ ႁဵတ်းတဵၼ်းႁဵတ်းဢၢင်းပၼ်တၵႃႇမိူဝ်းတႂ်ႈ၊ မၢင်ပႃးၵေႃႈ ဢမ်ႇႁဵတ်းသင်ႁႂ်ႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးၶႂ်ႈႁူႉဝႃႈ ႁဵတ်းသင်လႄႈၵႂႃႇလၢႆၵျွင်းလႃႇၼႆ ႁဝ်းတူၺ်းဢဝ်မုၼ်ၸဝ်ႈၼၼ်ႉၼႃႇ။ မုၼ်ၸဝ်ႈၼင်ႈၵျွင်းၼႆႉ ၶဝ်ဢမ်ႇမိူၼ်ၵၼ်ႁေၸဝ်ႈၼႃႇ။ မုၼ်ၸဝ်ႈမၢင်ပႃးၼႆႉ ၶဝ်ပႂ်ႉမုင်ႈမွင်းတၵႃႇမႃးလူႇမႃးတၢၼ်း၊ ယဝ်ႉၵေႃႈ ၶဝ်မုင်ႈမွင်းတၵႃႇပဵၼ်သထေး။ ဢၢင်းဢၼ်လႂ်လီ ၶဝ်ၵေႃႈႁဵတ်းဝႆႉ၊ လၢၵ်ႈၽွႆးဢၼ်လႂ်လီ ၶဝ်ၵေႃႈႁဵတ်းဝႆႉ၊ ၶူဝ်းသွင်ႇမဵဝ်းလႂ်လီ ၶဝ်ၵေႃႈႁဵတ်းဝႆႉ။ ၶဝ်ၵေႃႈဢမ်ႇယွၼ်းငိုၼ်းႁဝ်း၊ ၶဝ်ၵေႃႈဢမ်ႇၵႃႉဢမ်ႇၶၢႆ။ ပေႃးႁဝ်းၵႂႃႇလူႇၵႂႃႇတၢၼ်း ၵႂႃႇလွင်းသွမ်းၼႆ ၶဝ်ၵေႃႈဢဝ်ၶူဝ်းသွင်ႇဢၼ်ၶဝ်ႁဵတ်းဝႆႉၶႅမ်ႉၶႅမ်ႉၼၼ်ႉ ယိုၼ်ႈပၼ်ႁဝ်း။ ႁိူဝ်ႈ တၵႃႇ ဢဝ်မိူဝ်းသွင်ႇဢႄႈ၊ ႁိူဝ်ႈ တၵႃႇ ဢဝ်မိူဝ်းၸပ်းတူဝ်ၸပ်းၶိင်းၵႃႉၶၢႆဢႄႈ၊ ႁိူဝ်ႈ တၵႃႇ ဢဝ်မိူဝ်းဝႆႉၵႃႉဝႆႉၶၢႆၼႃႇ ဝႃႈၼႆၼႃႇ။ ပေႃးၸိူင်ႉၼၼ်ၼႆ ႁဝ်းၵႂႃႇတူၺ်းဢဝ်မုၼ်ၸဝ်ႈၼၼ်ႉၼႃႇ ၼမ်ႉၸႂ်ၶဝ်တေဢမ်ႇမိူၼ်ၵၼ်။ ၵေႃႈလႆႈၽီၵျွင်းၼႃႇ ၽီၵၢၼ်ႇၽီၵျွင်း ဢၼ်ႁဝ်းလႆႈၵႂႃႇၶိုၼ်ႈၵျွင်းၼႆႉၵေႃႈ ၵျွင်းၼိုင်ႈလႄႈၵျွင်းၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇၵႂႃႇပႅတ်ႇၵျွင်း၊ ၵျွင်းၼိုင်ႈဢမ်ႇမႃးႁဝ်းၵေႃႈ ၵျွင်းတေမႃးႁဝ်း၊ ၵျွင်းၼိုင်ႈဢမ်ႇၸွႆႈႁဝ်းၵေႃႈ ၵျွင်းတေၸွႆႈႁဝ်း။ ပိူၼ်ႈႁွင်ႉဝႃႈ ၽီပႂ်ႉၵျွင်း၊ ၽီပႂ်ႉသႃႇသၼႃႇ 5000 ၼႃႇ၊ ၽီပႂ်ႉသႃႇသၼႃႇ 5000၊ ၽီပႂ်ႉၵၢၼ်ႇ ၽီပႂ်ႉၵျွင်း၊ ၽီပႂ်ႉသလွပ်ႈသႃလႃး ဝတ်ႉဝႃးဢႃႇရၢမ်း၊ ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000၊ ၽီပႂ်ႉထမ်းတေႃႇပိတၵၢတ်ႈသၢမ်ၵွင်။ ဢေႃႈၶႃႈ ဢေႃႈၶႃႈ။ 400 မႃးယဝ်ႉၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း။ ၶႃႈ။ ႁဝ်းလူဝ်ႇ ပေႃးႁဝ်းၶႂ်ႈၵျူဝ်းလီ ႁဝ်းၶႂ်ႈၵျူဝ်းလီ ႁဝ်းၶႂ်ႈၵၢမ်ႇလီၼႆႉ ႁဝ်းလူဝ်ႇၵႂႃႇဝႆႈလၢႆလၢႆတီႈ။ ၽြႃးတီႈလႂ်ၵေႃႈ ႁဝ်းလူဝ်ႇၵႂႃႇဝႆႈ၊ ၵျွင်းတီႈလႂ်ၵေႃႈ ႁဝ်းလူဝ်ႇၵႂႃႇဝႆႈ။ ႁဝ်းၵႂႃႇဝႆႈၼႆႉၵေႃႈ ႁဝ်းတင်ႈတႄႇတီႈႁိူၼ်းႁဝ်းၼႆႉ ႁဝ်းမီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႃႇ၊ ႁဝ်းမီးၸႂ်သတ်ႉထႃႇ ၶႂ်ႈၵႂႃႇလူႇၵႂႃႇတၢၼ်း။ ပေႃးႁဝ်းၵႂႃႇႁွတ်ႈယဝ်ႉၼႆ ႁဝ်းသမ်ႉလႆႈတၢင်းသိူဝ်းၸႂ် ၵျေႃႇၸႂ် လႆႈႁပ်ႉၽွၼ်းထႅင်ႈ လႆႈယိၼ်းၸဝ်ႈသြႃႇလၢတ်ႈတေႃႇႁဝ်းထႅင်ႈ ႁဝ်းၵေႃႈလႆႈသူးတွင်း ၼင်ႇဢူၵ်းၼင်ႇၸႂ်ၼႆ။ ပေႃးႁဝ်းမႃးႁိူၼ်းၼႆ ႁဝ်းမီးႁႅင်းသတ်ႉထႃႇ မႃးၸွမ်းႁဝ်း ႁႅင်းတၢင်းလီၼၼ်ႉၼႃႇ ၵုသူဝ်ႇယႂ်ႇၼႃႇ ၼႃႇ ၵုသူဝ်ႇယႂ်ႇၼႃႇ။ ၼၼ်ႉၼႃႇ ၸၢတ်ႈပၢၼ်ႁဝ်းၵေႃႈ လႅၵ်ႈလၢႆႈလီၶိုၼ်ႈၵမ်းလဵဝ်။ ၵူၼ်းဝၼ်းဢင်ႇၵႃႇၼႆႉ ၵႂႃႇလူႇပႅတ်ႇၵျွင်းၼႃႇ။ ၼိုင်ႈၵျွင်းၼႆႉ လူႇသင်ႇၵၢၼ်းၼိုင်ႈၸုမ်ႇ၊ သပိတ်ႈၼိုင်ႈလုၵ်ႈ၊ မၢၵ်ႇၼပ်ႉၼိုင်ႈၶိူဝ်း။ မၢၵ်ႇၼပ်ႉၵေႃႈ သိုဝ်ႉၶႅမ်ႉၶႅမ်ႉ သပိတ်ႈၵေႃႈ သိုဝ်ႉၶႅမ်ႉၶႅမ်ႉ၊ သင်ႇၵၢၼ်းၵေႃႈ သိုဝ်ႉၸႃႉလီၶႅမ်ႉၶႅမ်ႉ ၸႃႉလီလိူဝ်ပိူၼ်ႈၼႃႇ။ ပေႃးဝႃႈႁဝ်း ပေႃးပဵၼ်သိူဝ်ႈႁဝ်းၼႆႉ ပေႃးဢမ်ႇၶႅမ်ႉ ႁဝ်းၵေႃႈဢမ်ႇၶႂ်ႈသႂ်ႇ။ ပေႃးႁဝ်းၵႂႃႇလူႇမုၼ်ၸဝ်ႈ ပေႃးသင်ႇၵၢၼ်းႁဝ်းၼႆႉ ပေႃးၸႃႉလီ ၶဝ်ၵေႃႈတေႁူမ်ႇ။ ပေႃးပဵၼ်ၸႃႉၺၢမ်ႉ ႁူႇႁူႇႁမ်းႁမ်း ၶဝ်ၵေႃႈဢမ်ႇႁူမ်ႇ ၶဝ်ၵေႃႈပႅတ်ႈၼႂ်းၸွၵ်းႁႄႉဝႃႈ။ ပေႃးၸိူင်ႉၼၼ် တၢင်းလူႇႁဝ်းၵေႃႈလူဝ်ႇ လိူၵ်ႈသင်ႇၵၢၼ်း ဢၼ်ၶႅမ်ႉလိူဝ်ပိူၼ်ႈ ဢၼ်လီလိူဝ်ပိူၼ်ႈ ဢၼ်ၵႃႈလိူဝ်ပိူၼ်ႈ ၼႃႇ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ။ သင်ႇၵၢၼ်းၵေႃႈ သိုဝ်ႉၸႃႉလီလိူဝ်ပိူၼ်ႈ၊ သပိတ်ႈၵေႃႈ သိုဝ်ႉဢၼ်ၶႅမ်ႉလိူဝ်ပိူၼ်ႈ၊ မၢၵ်ႇၼပ်ႉၵေႃႈ သိုဝ်ႉဢၼ်ၶႅမ်ႉၶႅမ်ႉ ၼႃႇ။ ပေႃးၵႂႃႇလူႇ တႃႇၼတၢင်းလူႇႁဝ်းၼႆႉ ပေႃးႁဝ်းၵႂႃႇလူႇႁေ ၶဝ်ၸဝ်ႈၵေႃႈတေၸူမ်း၊ ပေႃးၸူမ်းယဝ်ႉၼႆ ၶဝ်မၢၵ်ႇၼပ်ႉၵေႃႈ တေမႃးႁွႆႈဢႃႈ၊ သင်ႇၵၢၼ်းၵေႃႈ ၶဝ်တေမႃးႁူမ်ႇဢႃႈ၊ သပိတ်ႈႁဝ်းၵေႃႈၶႅမ်ႉၼႃႇ ၶဝ်ၵေႃႈတေဢဝ်ပႃးၵႂႃႇႁွႆႈၶေႃးႁႂ်ႈၵႂႃႇတုင်းသွမ်း ၵူႈဝၼ်းၵူႈဝၼ်းဢႃႈ ၼႃႇ။ မိူဝ်ႈႁဝ်းပဵၼ်မုၼ်ၸၢင်း မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ႁဝ်းၵေႃႈလိူၵ်ႈသပိတ်ႈ ဢၼ်လႂ်ၶႅမ်ႉၶႅမ်ႉ ႁဝ်းၵေႃႈလိူၵ်ႈႁေ မႃးလၢင်ႉမႃးၸဵတ်ႉဝႆႉ ပုၼ်ႈတႃႇႁဝ်းတေလႆႈၵႂႃႇတုင်းသွမ်း ၵူႈဝၼ်းၼႂ်ၵူႈၼႂ်။ ပေႃးမၢၵ်ႇၼပ်ႉဢၼ်လႂ်ၶႅမ်ႉၶႅမ်ႉ ႁဝ်းၵေႃႈတူၺ်းၶႅမ်ႉၶႅမ်ႉ ဢဝ်မႃးႁွႆႈၶေႃးဝႆႉ။ သင်ႇၵၢၼ်းဢၼ်လႂ်ၶႅမ်ႉၶႅမ်ႉ ႁဝ်းၵေႃႈလိူၵ်ႈႁေမႃးၵဵပ်းဝႆႉ။ ပေႃးဝႃႈႁဝ်းလူဝ်ႇၵႂႃႇလႂ် ႁဝ်းၵေႃႈလူဝ်ႇလုင်ႇသင်ႇၵၢၼ်းႁေၵႂႃႇ။ ၵူၼ်းၵျွင်းၵေႃႈ မၼ်းမိူၼ်ၵူၼ်းႁိူၼ်း ၵွပ်ႈပိူဝ်ႈပဵၼ်ၵူၼ်းမိူၼ်ၵၼ်ၵူၺ်း၊ မီးၼိူဝ်ႉမီးလိူတ်ႈ မီးထၢတ်ႈလေးပႃး မီးထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးမိူၼ်ၵၼ်။ ႁဝ်းတေလူႇတေတၢၼ်း ႁဝ်းၵေႃႈလူဝ်ႇလိူၵ်ႈဢၼ်လီလီႁေၵႂႃႇလူႇ ဢၼ်ၶႅမ်ႉၶႅမ်ႉၵႂႃႇလူႇ ၼႃႇ။ ပေႃးႁဝ်းလူႇမႃးၼႆ ႁဝ်းၵေႃႈမီးတၢင်းသိူဝ်းၸႂ် ႁဝ်းလႆႈလူႇဢၼ်ၶႅမ်ႉ ဢၼ်ၶႅမ်ႉၶႅမ်ႉ မိူၼ်မၢၵ်ႇႁူဝ်ၸႂ်ႁဝ်းဢႃႈၼႃႇ မိူၼ်ဢူၵ်းမိူၼ်ၸႂ်ႁဝ်းဢႃႈၼႃႇ။ ပေႃးႁဝ်းမႃးၼႆ မုၼ်ၸဝ်ႈၶဝ်ၵေႃႈတေၸူမ်း ဢိူဝ်ႈ ၶႅမ်ႉၼႃႇႁေး တၵႃႇၵေႃႉၼႆႉမႃးလူႇ သင်ႇၵၢၼ်းၵေႃႈၶႅမ်ႉ သပိတ်ႈၵေႃႈၶႅမ်ႉ မၢၵ်ႇၼပ်ႉၵေႃႈၶႅမ်ႉၼႃႇ။ ၵႂႃႇလူႇသင်ႇၵၢၼ်း သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်းၼႃႇ လူႇတႃႇပႅတ်ႇၵျွင်းၼႃႇ။ ၸိူင်ႉၼၼ် ၼင်ႇၵႃႈလီၼႃႇ ၵူၼ်းဝတ်ႉဢင်ႇၵႃႇၼႃႇ လႆႈတူၺ်းထႅင်ႈၵေႃႉၵမ်းၼႆႉ။ ပေႃးၸူးမေးၵျူဝ်ႇၼႆႉ ၵႃႈႁိုဝ်ၶႃႈ။ တဵၼ်းၵျူဝ်ႇၼႆႉ ၼိုင်ႈတူၼ်ႈၼႆႉ 370 ၶႃႈ။ တဵၼ်းၵျူဝ်ႇၼိုင်ႈတူၼ်ႈၼႆႉ 370 ဝၢတ်ႇ တဵၼ်းၵျူဝ်ႇၶႃႈၼႃႇ။ မၼ်းတေမီးတဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းပၸ်ႉၸေး 24 တဵၼ်းပႃႇရမီႇ 10 ပႃး တဵၼ်းယတၼႃႇတီႇပမ်ႇ တဵၼ်းမျွၵ်ႈၵျူဝ်ႇ ၵမ်းႁဝ်းတေၶႂ်ႈမႄးၼၼ်ႉၼႃႇၼေႃႈ။ ပေႃႈသြႃႇယူႇမႄႈလိမ်း ထွမ်ႇယူႇၶႃႈ။ ၶႃႈႁဝ်းၵိူတ်ႇဝၼ်းတိတ်ႉ ဢသၢၵ်ႈလႆႈ 38 ဝၼ်းတိတ်ႉ သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်းႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ၸိုဝ်ႈသဵင်လီ တႆးၵေႃႉလီ တႆးၵေႃႉၵဝ်ႇ ၽၢတ်ႇၵၼ်ၵႂႃႇ ႁိုင်ၼႆဝႃႈ လႆႈၶိုၼ်းႁၼ်ၵၼ်ၶိုၼ်း။ တႆးၵေႃႉမႂ်ႇၵေႃႈ ႁူပ်ႉထႅင်ႈ ၺႃးထႅင်ႈ ပဵၼ်လွင်ႈလီ။ ၽီၵေႃႈမႃး ၵူၼ်းၵေႃႈမႃး ၵႂႃႇတၢင်းလႂ်ၵေႃႈ ၼႃႈတႃၸိုၼ်ႈသႂ် မိူၼ်မွၵ်ႇမူဝ်ၵီႈၵၢင်ၼွင်ၶႃႈ။ ၵႂႃႇတၢင်းလႂ်ၵေႃႈ တူဝ်ၵျေႃႇၸႂ်ၵျေႃႇ မီးၵူၼ်းပႂ်ႉႁပ်ႉတွၼ်ႈ လႆႈၵႂႃႇတၢင်းလႂ်ၵေႃႈ လႆႈၵျေႃႇၸႂ်သိူဝ်းၸႂ်ၼႃႇ၊ တၢင်းၵိၼ်ၵေႃႈ လႆႈၵိၼ်ဢိမ်ႇၵိၼ်တဵမ်၊ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး။ ပီၼႆႉပဵၼ်ပီတီႈလီတႄႉတႄႉ ပေႃးဝႃႈၸဝ်ႈၵိူတ်ႇဝၼ်းတိတ်ႉ ၸဝ်ႈၸတႃႇၼႆႉ ၵိူတ်ႇဝၼ်းတိတ်ႉ ၸူဝ်ႈသမ်ႉၵႂႃႇယူႇၼႂ်းဝၼ်းၽတ်း။ ဝၼ်းၽတ်းတင်းဝၼ်းတိတ်ႉၼႆႉ ၶဝ်ပဵၼ်တႆးၵေႃႉၵၼ်ၶႃႈ။ ဝၼ်းၽတ်းတင်းဝၼ်းတိတ်ႉၼႆႉ ၶဝ်ပဵၼ်ဝၼ်းထွၵ်ႈၵၼ် ၶဝ်ပဵၼ်ဝၼ်းထွၵ်ႈၵၼ်။ ဝၼ်းၽတ်းတင်းဝၼ်းတိတ်ႉၼႆႉ ပဵၼ်တႆးၵေႃႉၵၼ်လီ တႆးၵေႃႉလီၵၼ် ပဵၼ်ဝၼ်းထွၵ်ႈၵၼ်။ ဝၼ်းဢႃးတိတ်ႉၼႆႉ ပဵၼ်တႃဝၼ်း၊ ဝၼ်းၽတ်းၼႆႉသေ ပဵၼ်ၸဝ်ႈယသေႉ 19 ပႃးဝႃႈ။ ၸဝ်ႈယသေႉ 19 ပႃးၼႆႉၵေႃႈ ပေႃးၵၢင်ဝၼ်းထွင်ႇမႃးၼႆႉ ၶဝ်ၸဝ်ႈၼင်ႈဢွမ်ႇလႅတ်ႇၼႃႇ ၶဝ်ပဵၼ်တႆးၵေႃႉလီၵၼ်။ ဢၼ်ၼႆႉသိုပ်ႇပိုၼ်းၵႂႃႇၼႃႇ။ သူၸဝ်ႈၵိူတ်ႇဝၼ်းတိတ်ႉ ၸူဝ်ႈသူၸဝ်ႈၵႂႃႇယူႇၼႂ်းဝၼ်းၽတ်း လႆႈဝႃႈပီၼႆႉ ၸူဝ်ႈလီ လၢပ်ႈလီၼႃႇ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸိုဝ်ႈသဵင်လီ တႆးၵေႃႉမႂ်ႇ တႆးၵေႃႉၵဝ်ႇ တႆးၵေႃႉၵဝ်ႇ ၽၢတ်ႇၵၼ်ၵႂႃႇႁိုင်လၢႆဢႃႉ ဢမ်ႇႁၼ်ၵၼ် ပီၼႆႉၶိုၼ်းႁၼ်ၵၼ်။ တႆးၵေႃႉမႂ်ႇ လႆႈႁူပ်ႉၼမ် လႆႈၺႃးၼမ် တႆးၵေႃႉလီ လႆႈမႃးထႅင်ႈၼမ်ၸႃႉၼႃႇပီၼႆႉ။ ဢမူၺ်ႇၵေႃႈတေၽိူမ်ႉၶိုၼ်ႈ ဢမူၺ်ႇဢုၵ်ႉၸႃႇပၸ်ႉၸေး တီႈသူၼ်တီႈၼႃး ၸဵမ်လူတ်ႉၸဵမ်ၵႃး ၸဵမ်ငိုၼ်းၸဵမ်ၶမ်း ၸိူဝ်းၼႆႉ တေတူဝ်းၼမ်လိူဝ်ၵဝ်ႇ ၼႆႉလီၶႃႈ။ တူဝ်တွၼ်းၶႃႈၼေႃႈ တူဝ်တွၼ်းၶႃႈ တူဝ်တွၼ်းၶႃႈ။ ပေႃးသြႃႇသွၼ်သူယူႇ သူဢမ်ႇတွင်းလႄႈ ပေႃးတေလၢတ်ႈတေႃႇၽႂ်ၵေႃႈယဝ်ႉ ဢမ်ႇၸႂ်ႈဝႃႈလၢတ်ႈတေႃႇပေႃႈသြႃႇၵူၺ်းၼႃႇ။ ၵမ်းထီႉၼိုင်ႈၼႆႉ သူလူဝ်ႇလၢတ်ႈ မႂ်ႇသုင်ၶႃႈ ၼႆၵွၼ်ႇၼေႃႈ။ သူလူဝ်ႇၽိုၵ်း လွင်ႈယဵၼ်ႇယႄႇ။ မိူင်းထႆးၼႆႉ ပေႃးႁၼ်ၵၼ်ၼႆ ပိူၼ်ႈဝႃႈ သဝၢတ်ႇတီႇၶရပ်ႉ ပိူၼ်ႈယုၵ်ႉမိုဝ်းဝႆႈၵမ်းလဵဝ်။ ပေႃးၵႂၢမ်းတႆးဝႃႈႁိုဝ်ၶႃႈ၊ ပေႃးၵႂၢမ်းတႆးၵေႃႈ ပေႃးႁၼ်ၵၼ်ၵေႃႈ မႂ်ႇသုင်ၶႃႈ၊ မိုဝ်းႁဝ်းၼႆႉ ႁဵတ်းၸိူင်ႉၼႆဝႆႉၵမ်းလဵဝ်။ ပေႃးႁၼ်ၵၼ်ၼႃႇ မႂ်ႇသုင်ၶႃႈ ပဵၼ်ၽိင်ႈငႄႈဢၼ်လီၶႃႈ။ ပေႃးသူတေလၢတ်ႈတေႃႇလုင်းသြႃႇ သူၵေႃႈလူဝ်ႇတႅမ်ႈ တေထၢမ်မၢႆၽူင်းၵေႃႈယဝ်ႉ တေတူၺ်းပေႇတၢင်ႇၵေႃႈယဝ်ႉ သူလူဝ်ႇတႅမ်ႈဝႃႈ မႂ်ႇသုင်ၶႃႈ၊ ယဝ်ႉၵေႃႈ ၸင်ႇၵွႆႈတႅမ်ႈမၢႆၽူင်းမႃး။ တႅမ်ႈလိၵ်ႈမၢၼ်ႈၵေႃႈ မင်္ဂလာပါ၊ တႅမ်ႈလိၵ်ႈထႆးၵေႃႈ สวัสดีครับ สวัสดีค่ะ၊ တႅမ်ႈလိၵ်ႈတႆးၵေႃႈ မႂ်ႇသုင်ၶႃႈ၊ တႅမ်ႈႁေ ၸင်ႇၵွႆႈထၢမ်။ တေတူၺ်းၸူဝ်ႈၵေႃႈ မိူၼ်ၵၼ်ၶႃႈ၊ တေတူၺ်းမၢႆၽူင်းၵေႃႈ မိူၼ်ၵၼ်ၶႃႈ။ ဢမ်ႇၸႂ်ႈဝႃႈ သူၸဝ်ႈတႅမ်ႈမႃး ၸုတ်ႉၸုတ်ႉ ၸိူင်ႉၼၼ်ၼၼ်ႉ မၼ်းသေမႃႇရယၢတ်ႈ မၼ်းလိူင်ႇ။ ပေႃးႁဝ်းၵႂႃႇၵိၼ် ႁဝ်းတွင်ႉမႆႈၼမ်ႉ ႁဝ်းၶိုၼ်ႈႁိူၼ်းပိူၼ်ႈ တိုင်ႈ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  ၶိုၼ်ႈႁိူၼ်းပိူၼ်ႈ ၵႂႃႇတၵ်းၵိၼ်ၼမ်ႉပိူၼ်ႈႁႂ်ႈၼၼ်ႉၼႆႉ ပေႃးဢမ်ႇလၢတ်ႈတေႃႇၸဝ်ႈႁိူၼ်းဢွၼ်တၢင်းၼႆႉ ပိူၼ်ႈဝႃႈမၼ်းလိူင်ႇ။ ပေႃးႁဝ်းၶိုၼ်ႈႁိူၼ်းပိူၼ်ႈ ႁဝ်း ဢလူဝ်း ပေႃႈလုင်း မႂ်ႇသုင်ၶႃႈ ပေႃႈလုင်း၊ မႂ်ႇသုင်ၶႃႈ မႄႈပႃႈ၊ ဢလူဝ်း ၶႃႈတွင်ႉမႆႈၼမ်ႉ ယွၼ်းၵိၼ်ၼမ်ႉႁႂ်ႈၵွၵ်းလူး ပိူၼ်ႈဝႃႈၼၼ်ၼေႃႈ။ ႁဝ်းၸင်ႇၵွႆႈလႆႈၵိၼ်ၼမ်ႉ။ ၶိုၼ်ႈႁိူၼ်းပိူၼ်ႈ မႂ်ႇသုင်ၶႃႈ ပေႃႈလုင်း၊ မႂ်ႇသုင်ၶႃႈ မႄႈပႃႈ၊ ၶႃႈတွင်ႉမႆႈၶဝ်ႈ ယွၼ်းၵိၼ်ၶဝ်ႈႁႂ်ႈတၢင်ႇၶႃႈ။ ပိူၼ်ႈဝႃႈ ၶူတ်ႉလဵင်ႉႁဝ်း ပေႃးၵိၼ်ၶဝ်ႈဢိမ်ႇယဝ်ႉၶႃႈ ဢဝ်ၸူမ်းၼႃႇၶႃႈ၊ ယိၼ်းၸူမ်းတႄႉတႄႉၶႃႈ လႆႈၵိၼ်ဢိမ်ႇတွင်ႉဢႃႉ ဢိမ်ႇတွင်ႉဢိမ်ႇၼဵင်ႇဢႃႉ၊ ၶႃႈတေယွၼ်းသိုပ်ႇၶၢဝ်းတၢင်းထႅင်ႈၵွၼ်ႇၼႃႈ၊ ၶွပ်ႈၸႂ်ၼႃႈ ၶွပ်ႈၶုၼ်းၼႃႈ ၶွပ်ႈၸႂ်ၼႃႈ၊ ယိၼ်းၸူမ်းၼမ်ၼမ်ၶႃႈ ဝႃႈၼႆ ပိူၼ်ႈၵႆႉၵႂႃႇ။ ၽိုၵ်းႁႂ်ႈမီးတၢင်းယဵၼ်ႇယႄႇ ပိူၼ်ႈႁွင်ႉဝႃႈ ၵူၼ်းႁဝ်းတေလႆႈမီးတၢင်းယဵၼ်ႇယႄႇ ၶုၼ်ယႂ်ႇမႂ်ႇသုင် ၼႃႈ။ လူဝ်ႇတႄႇတီႈတူဝ်ႁဝ်းၼႆႉ ႁဝ်းဢမ်ႇလူဝ်ႇၵႂႃႇၸႂ်ႉပိူၼ်ႈ ႁဝ်းလူဝ်ႇႁဵတ်းတီႈတူဝ်ႁဝ်းၼႆႉၵမ်းလဵဝ်။ ပေႃးႁဝ်းဢမ်ႇၽိုၵ်း မၼ်းတေဢမ်ႇယၢမ်ႈ။ ႁူႉတဵင်ႁူႉၵူႈၵေႃႉ မေႃတဵင်မေႃၵူႈၵေႃႉ ၵူၺ်းၵႃႈ ပေႃးႁဝ်းဢမ်ႇၽိုၵ်းၼႆ မၼ်းတေဢမ်ႇၸပ်းယၢမ်ႈ မၼ်းဢမ်ႇၸပ်းယၢမ်ႈ။ ပေႃးဢမ်ႇၸပ်းယၢမ်ႈ ၵမ်းၼႆႉ ယၢမ်ႈလိူင်ႇၵေႃႈ တေလိူင်ႇၵႂႃႇတိၵ်းတိၵ်းၼႃႈ။ ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼေႃႈ တႆးၼႆႉ ၶိူဝ်းၸဝ်ႈႁေႃၶမ်း ၶိူဝ်းၸဝ်ႈၾႃႉ ပဵၼ်ၵူၼ်းၸၼ်ႉသုင် မိူၼ်ၼင်ႇပီႈၼွင်ႉထႆးၶဝ်။ တႆးတင်းထႆးပဵၼ်ပီႈၼွင်ႉၵၼ်ၼေႃႈ ပဵၼ်ၵူၼ်းၶိူဝ်းလဵဝ်ၵၼ်ၼေႃႈ။ ႁဝ်းပဵၼ်ပီႈၼွင်ႉၵၼ်ၼေႃႈ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉလၢဝ်းၼႆႉ ႁဝ်းပဵၼ်ၵူၼ်းၶိူဝ်းလဵဝ်ၵၼ် ႁဝ်းပဵၼ်ၼိူဝ်ႉလိူတ်ႈဢၼ်လဵဝ် ၸိူဝ်ႉၸၢတ်ႈဢၼ်လဵဝ်ၵၼ်ၼေႃႈ ႁဝ်းမႃးတီႈလဵဝ်ၵၼ်။ ပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈလူဝ်ႇ ႁဝ်းလႆႈပဵၼ်ၶီႈၶႃႈပိူၼ်ႈမႃး ပီယၢဝ်းၶၢဝ်းႁိုင် ၵွပ်ႈပိူဝ်ႈဝႃႈ ၶုၼ်မႃးဢုပ်ႉပိူင်ႇၼိူဝ်ႁဝ်းၼႃႇ ပိူၼ်ႈဢဝ်လၢႆးပတႄႇသရဵတ်ႈ ဢုပ်ႉပိူင်ႇၼိူဝ်ႁဝ်း။ ၵွပ်ႈၸိူင်ႉၼၼ်လႄႈ ႁဝ်းၸင်ႇၵွႆႈဝႃႈ လုတ်ႈလုတ်ႈႁၢမ်းႁၢမ်း သဵၼ်ႈတၢင်းယဵၼ်ႇယႄႇၼႆႉ ၵၢၼ်ၵပ်းသိုပ်ႇၵူၼ်း ၵၢၼ်ၶဝ်ႈႁႃၵူၼ်း ႁဝ်းလႆႈလုတ်ႈႁၢမ်းၵႂႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶိုၼ်းလႆႈႁၼ်ပီႈၼွင်ႉလၢဝ်း ၶိုၼ်ႈယႂ်ႇမႂ်ႇသုင်၊ လႆႈႁၼ်ပီႈၼွင်ႉထႆး ၶိုၼ်ႈယႂ်ႇမႂ်ႇသုင်။ ႁဝ်းၵေႃႈလူဝ်ႇယိူင်ႈၼႃႇ၊ ႁဝ်းလူဝ်ႇယိူင်ႈ ပေႃးႁၼ်ပိူၼ်ႈႁဵတ်းပဵၼ်လွင်ႈလီ ႁဝ်းၵေႃႈဢဝ်မႃးပဵၼ်ၶွင်ႁဝ်းၼၼ်ႉၼႃႇ၊ ႁဝ်းၵေႃႈဢဝ်မႃးယိူင်ႈပဵၼ်ၶွင်ႁဝ်း။ ၵူၼ်းတေႃႇၵူၼ်းမိူၼ်ၵၼ် ပိူၼ်ႈႁဵတ်းႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈလႆႈလီ ႁဝ်းၵေႃႈလူဝ်ႇမႃးႁဵတ်းႁႂ်ႈႁဝ်းလႆႈၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈ ႁႂ်ႈႁဝ်းလႆႈလီမိူၼ်ပိူၼ်ႈ။ ပိူၼ်ႈၵႃႉၶၢႆသင်ဢေႃႈ ပိူၼ်ႈပႆႇမီးငိုၼ်း ဢေႃႈ ပိူၼ်ႈႁဵတ်းမေးၼွႆႉၶၢႆ ပေႃးႁဝ်းႁူႉ ႁဝ်းၵေႃႈလူဝ်ႇမႃးႁဵတ်းၶၢႆ ႁဝ်းၵေႃႈတေလႆႈငိုၼ်းၼမ် တေလႆႈမၢၵ်ႈမီးမိူၼ်ၶဝ်။ ဢီႈသင်ၵေႃႈယဝ်ႉ ႁဝ်းလူဝ်ႇယိူင်ႈပိူၼ်ႈ ပွင်လီ ဢဝ်လွင်ႈလီပိူၼ်ႈၼၼ်ႉ ယိူင်ႈဢဝ်ၶွင်လီပိူၼ်ႈမႃးပဵၼ်ၶွင်ႁဝ်း။ ပီႈၼွင်ႉၶႄႇ ၵူႈပွၵ်ႈၼႂ်းမိူင်းၶႄႇၼႆႉ ၵူၼ်းၽၢၼ်ၼမ် ၵူၺ်းၵႃႈ တေႃႈလဵဝ်ၼႆႉ ၶႄႇၼႆႉ ပိူၼ်ႈလၵ်းလႅမ် ပိူၼ်ႈၵႂႃႇယိူင်ႈၶွင်လီၼႂ်းလုမ်ႈၾႃႉၼႆႉ။ မိူင်းသိင်ႇၵပူဝ်ႇႁဵတ်းဢႃႈ ပဵၼ်သထေး ပိူၼ်ႈၵေႃႈၵႂႃႇယိူင်ႈမႃး။ မိူင်းတူႇပၢႆးၼၼ်ႉ ႁဵတ်းဢႃႈ ပဵၼ်သထေး ပိူၼ်ႈၵေႃႈၵႂႃႇယိူင်ႈမႃး။ ၵႃႈၼႂ်းမိူင်းၶႄႇၼႆႉ သထေးဢႃႈ တေႃႈလဵဝ်ၼႆႉ မိူင်းၶႄႇၼႆႉ ပဵၼ်မိူင်းသထေးဢႃႈ။ ၵႃႈၼႂ်းၵူၼ်းဢၼ်ၼၼ်ႉ ပႆႇၶိုၼ်ႈယႂ်ႇၼႆႉ ႁဝ်းၵေႃႈတူၺ်းသၢမ်မိူင်းၼႆႉ ပေႃးႁဝ်းၶႂ်ႈပဵၼ်သထေးၸိူင်ႉၶဝ် ႁဝ်းၵေႃႈတူၺ်းမိူင်းၶႄႇ ႁဝ်းၵေႃႈယိူင်ႈမိူင်းၶႄႇ၊ တူၺ်းသိင်ႇၵပူဝ်ႇ ယိူင်ႈသိင်ႇၵပူဝ်ႇ၊ တူၺ်းမိူင်းတူႇပၢႆး ယိူင်ႈမိူင်းတူႇပၢႆး။ သၢမ်မိူင်းၼႆႉ လီယိူင်ႈဢႃႈ၊ ယိူင်ႈဢဝ်မႃးပဵၼ်တူဝ်ယၢင်ႇ ဢဝ်မႃးပဵၼ်တူဝ်ယၢင်ႇႁဝ်း ႁဝ်းၵေႃႈမီးမိူင်း ႁဝ်းၵေႃႈႁဵတ်းလႆႈၵူႈမဵဝ်း။ ပိူၼ်ႈၽုၵ်ႇသင်လႆႈၶၢႆလီ၊ ပိူၼ်ႈၵႃႉသင်ၶၢႆဢဝ်လႆႈငိုၼ်းၼမ်၊ ပိူၼ်ႈလဵင်ႉသင် တူဝ်သတ်းမဵဝ်းလႂ်ၼႃႇ ၵၢၼ်လဵင်ႉသတ်းၵေႃႈပဵၼ်သထေးလႆႈ၊ ၵၢၼ်ၽုၵ်ႇသွမ်ႈၵေႃႈပဵၼ်သထေးလႆႈ၊ ၵၢၼ်ၵႃႉၶၢႆၵေႃႈပဵၼ်သထေးလႆႈ။ တၢင်းႁူႉပိင်ႇၺႃႇ သိုပ်ႇသမ်ႇသႅၼ်းပိူင် ၵူႈသမ်ႇသႅၼ်းမဵဝ်း လူဝ်ႇယိူင်ႈပိူၼ်ႈ တူၺ်းႁႂ်ႈႁၼ် ႁႂ်ႈႁၼ်ထိုင်လွၼ်ႉထိုင်ၵႅၼ်ႇ ႁႂ်ႈမေႃယိူင်ႈ။ ပေႃးႁဝ်းမေႃယိူင်ႈပိူၼ်ႈၵေႃႈ တေဝႃႈ ဢူဝ်း ႁဝ်းၵေႃႈမေႃႁဵတ်းဢႃႈ ၵမ်းၼႆႉ ႁဝ်းၵေႃႈတေပၼ်ႁႅင်းၵၼ် ႁဝ်းၵၼ်ပၼ်ႁႅင်းၵၼ် သူၸဝ်ႈၵေႃႈတေပဵၼ်သထေး။ ပေႃးသူၸဝ်ႈပဵၼ်သထေး ၵေႃႉသမ်ႉပဵၼ် ၵေႃႉသမ်ႉပဵၼ် သထေးၵေႃႈတဵမ်ဝၢၼ်ႈတဵမ်မိူင်းၵႂႃႇ။ ႁဝ်းလူဝ်ႇမေႃယိူင်ႈႁဝ်း ဢၼ်လီပိူၼ်ႈၼၼ်ႉ ဢဝ်မႃးႁဵတ်းၶွင်လီႁဝ်း။ မိူဝ်ႈၵူႈပွၵ်ႈ လိၵ်ႈတႆးၼႆႉ ပဵၼ်လိၵ်ႈတႆးႁဝ်းၼႃႇ မၢၼ်ႈဢဝ်ၵႂႃႇၸႂ်ႉ။ ၵႃႉၵီႈၼႆႉ ပိူၼ်ႈႁွင်ႉဝႃႈ ၵႃႉၵီႈၼႆဝႃႈ ၵီႈပိၵ်ႇၼႆဝႃႈ ၼၼ်ႉၼႆႉ မၢၼ်ႈဢဝ်ၵႂႃႇပႅတ်ႈဢႃႈ လိၵ်ႈတႆးႁဝ်းၼႆႉၼႃႇ။ ၶႃႉၶူၺ်ႇၼႆဝႃႈ မၢၼ်ႈႁွင်ႉၶႃႉၶူၺ်း။ ငႃႉငႅၵ်ႈၼႆဝႃႈ ၶဝ်ႁွင်ႉၵႃႉငႄႇ။ ၸႃႉလုင်း မၼ်းမူၼ်းတုမ်ႇတုမ်ႇ မၼ်းမိူၼ်ၸိူင်ႉလူင် ပိူၼ်ႈဝႃႈၸႃႉလူင်။ ၸႃႉၵွႆး ၸႃႉၵွႆးၼႆႉ တိုၵ်ႉပဵၼ်ၸႃႉၵွႆး တေႃႈလဵဝ် မၢၼ်ႈၵေႃႈႁွင်ႉၸႃႉၵွႆး။ ၸႃႉမိင်သွႆး ၸႃႉမိင်သွႆးၼႆႉၵေႃႈ ပဵၼ်ၸႃႉလုင်းႁေၵေႃႈ ဢဝ်ယႃႈပိၼ်းမႃးသႂ်ႇ။ ႁိူၼ်းၵူၼ်းတႆးၼႆႉ ပေႃးပဵၼ်ႁိူၼ်းတႆးၼႆႉၼႃႇ ပေႃးဢဝ်သွႆးၵႂႃႇတၢင်းလင်ၼႆႉ ၶဝ်တိုၵ်ႉႁွင်ႉသမိင်သွႆး တေႃႈလဵဝ်။ သမိင်သွႆး မၢင်ပွင်ႇဝႃႈ ႁဵတ်းၸၢၼ်းဢွၵ်ႇၵႂႃႇတီႈႁိူၼ်းၶဝ်ၼၼ်ႉ။ ႁိူၼ်းၶဝ်ၼႆႉ ပဵၼ်ႁိူၼ်းလင်လူင်ဢႃႈ ၵူၺ်းၵႃႈ ႁဵတ်းၸၢၼ်းဢွၵ်ႇၵႂႃႇ ႁဵတ်းဝႃႇရၼ်ႇတႃႇဝႆႉၼၼ်ႉ ၶဝ်ႁွင်ႉဝႃႈ သမိင်သွႆးၼၼ်ႉ ႁိူၼ်းၸိူင်ႉၼၼ်ၼႃႇ။ လိၵ်ႈၼႆႉပဵၼ်လိၵ်ႈတႆးလူး ၵႂၢမ်းပဵၼ်ၵႂၢမ်းတႆးလူး ၸိူင်ႉၼႆၼႃႇ။ ပိူၼ်ႈဢဝ်ၶွင်ႁဝ်းၵႂႃႇ ၶွင်ႁဝ်းၼႆႉၶႅမ်ႉၼႃႇ။ ပိူၼ်ႈၶႆႈၸိူင်ႉၼၼ်လၢႆၵေႃႉ လုင်းသၢႆယိၼ်းလၢႆၵေႃႉၼႃႇ။ မိူဝ်ႈၵူႈပွၵ်ႈ သိူဝ်ႈၶဵဝ်ၼႆႉၼႃႇ သိူဝ်ႈၶဵဝ် ၽလိၵ်ႉၸႅၵ်ႉၵႅတ်ႉၼႃႇ သိူဝ်ႈၵူၼ်းသိုၵ်းၼႆႉၼႃႇ မိူင်းၶႄႇၼႆႉ မေႃႁဵတ်း ၶဝ်ၵႂႃႇသိုဝ်ႉမႃး ၼွၵ်ႈမိူင်းႁေမႃးတူဝ်ၵူၺ်း ၶဝ်မႃးယႃႉသိူဝ်ႈၽိုၼ်ၼႆႉ ယႃႉမူတ်းဢႃႈ။ ပေႃးယႃႉၸွမ်းဢဵၼ်လႆႈမူတ်းယဝ်ႉၼႆ ၶဝ်ၶိုၼ်းမႃးၵႅတ်ႉ ၵႅတ်ႉ ဢဝ်ၽႅၼ်ႇၼႆႉၵႅတ်ႉ ၶဝ်ယိူင်ႈႁႂ်ႈမိူၼ်သိူဝ်ႈၽိုၼ်ၼၼ်ႉဢွၵ်ႇမႃး။ ၵႃႈပဵၼ်ၶူဝ်းၼႆႉ မိူင်းၶႄႇၼႆႉ ယိူင်ႈၼႆႉ ၼႂ်းၵမ်ႇၽႃႇၼႆႉ ပေႃးမိူင်းပိူၼ်ႈဢၼ်လႂ်ဢွၵ်ႇမႃးၼႆႉၼႃႇ ၶူဝ်းမဵဝ်းလႂ်ၵႃႈၶၼ်ယႂ်ႇ ၶူဝ်းမဵဝ်းလႂ်ၶၢႆလီၼႆႉ ၶဝ်ၵေႃႈသိုဝ်ႉမႃးတူဝ်ႁေ ၶဝ်မႃးယိူင်ႈၼႆႉ မိူၼ်ဢဝ်ၼႃႇ ၶဝ်ၶိုၼ်ႈယႂ်ႇၼႃႇ တေႃႈလဵဝ်ၼႆႉ ၶဝ်မၢၵ်ႈမီးၼႃႇ မိူင်းၶိုၼ်ႈယႂ်ႇမႂ်ႇသုင် မိူင်းသထေး ဢၼ်ၶိုၼ်ႈယႂ်ႇဝႆး ယူႇၸမ်မိူင်းတႆး ၶဝ်ၵေႃႈလူဝ်ႇလႆႈယိူင်ႈၶဝ်ၼႃႇ။ မႃးထိုင်ဝၼ်းဢင်းၵၢၼ်း မိူဝ်ႈၵႆႈၼႆႉၼေႃႈ ဢသၢၵ်ႈ 29 ၼေႃႈ။ မႂ်ႇသုင်ၶႃႈ ဝၼ်းၸၼ်ႇတေႇ ဢသၢၵ်ႈ 37 သိတ်ႉလေးလီ တွင်းသႅၼ်ႇၼိတ်ႉ။ ၵိုတ်းႁႃႈ။ ဝၼ်းၸၼ်ၼႆႉ ၼိုင်ႈ သွင် သၢမ် သီႇ ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႈဢမ်ႇလီၼႃႇ။ ဝႆႉသတိ တီႈယူႇတီႈသဝ်း ၵၢၼ်ငၢၼ်း လႄႈတင်းၵူၼ်းလူင် လႄႈၽိဝ်လမ်လမ် ၵူၼ်းလမ် ၼင်ႇႁိုဝ်တေဢမ်ႇၺႃးတၢင်းမႆႈၼၼ်ႉ ပေႃးထိုင်ဝၼ်းတိတ်ႉ ႁႂ်ႈၵႂႃႇတႆႈတဵၼ်း ဢသၢၵ်ႈၸေႈ လူႇတၢၼ်းၽြႃးပဵၼ်ၸဝ်ႈ 39 တူၼ်ႈ ၽယွင်းတႅင်ႇၼႆႉ မတ်ႉၸုၵၼ်ႁႂ်ႈတႆႈ။ ပေႃးတဵၼ်းၼႆႉလပ်းၼႆ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ႁႂ်ႈမၼ်းႁၢႆၵႂႃႇ လပ်းၵႂႃႇ မိူၼ်ၼင်ႇၾႆးလပ်းသေၵမ်းၶႃႈ ဝႃႈၼႆၼႃႇ။ ႁဵတ်းၼၼ်ႁႂ်ႈပူၼ်ႉဢႃႉ။ တၢင်းမႆႈၼၵ်းၼၵ်းၵေႃႈ တေဝဝ်ၵႂႃႇ။ မႂ်ႇသုင်ၶႃႈ 096 667 174477 ဢၼ်ၼႆႉႁႃမႂ်ႇၶႃႈ ပေႃးဝႃႈမၼ်းမီး 67 ၶႃႈ။ မႂ်ႇသုင်ၶႃႈ ဢႃႇယု 35။ ၵူၼ်းဝၼ်းၸၼေႇ ဢသၢၵ်ႈ 37 ၼႆႉ သိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁေ ဢဝ်လူႇဝႆႉတီႈၶဵင်ႇၽြႃး။ ပေႃးမေႃႁေႃးၵေႃႈ ႁေႃးၵူႈဝၼ်း၊ ပေႃးမေႃႁေႃးၵေႃႈ သူးတွင်းဢဝ်ၼႃႇ။ ဢႃႇယု 35 ၵူၼ်းလုၵ်ႈဝၼ်းၽတ်း ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၸူဝ်ႈၸႂ်သိူဝ်းၸႂ်ၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ တၢင်းသိူဝ်းၸႂ်လီ မီးၼမ်ၶႃႈ။ မီးၸူဝ်ႈလီလၢပ်ႈလီၵေႃႈ မီးတၢင်းသိူဝ်းၸႂ်ၼမ်ၼႃႇ။ မႂ်ႇသုင်ၶႃႈ 0933325676 ႁႃမႂ်ႇၶႃႈ။ ပေႃးဝႃႈ 6776 ၼႆႉ ယႃႇပေၸႂ်ႉ။ မႂ်ႇသုင်ၶႃႈ ၵိူတ်ႇ 1329 ၶု။ ဢၼ်ၼႆႉ ၸိူဝ်းၼႆႉ ဢမ်ႇတွၵ်ႇၶႃႈ။ ပေႃးၸိူင်ႉၼႆၼႆႉ လႆႈသဵင်ႈငိုၼ်းၶႃႈ၊ လႆႈသဵင်ႈ 200 ၶႃႈ မႄႈၼႆႉ။ ၵႃႈတူၺ်းသဵင်ႈ 200 ၶႃႈ။ ပေႃးဝႃႈ သူၸဝ်ႈတႅမ်ႈ 1329 မႃးၼႆႉၼႃႇ။ ပေႃးဝႃႈ ဢၼ်ပေႃႈသြႃႇတူၺ်းၼႆႉ ပေႃႈသြႃႇ ဢမ်ႇလႆႈတူၺ်းၸိူင်ႉၼႆၶႃႈ။ ပေႃႈသြႃႇတူၺ်းပၼ် တူၺ်းပၼ်လၢႆလၢႆၵူၺ်း။ တူၺ်းပၼ်ဝႃႈ ဢသၢၵ်ႈ 29 ၵိူတ်ႇဝၼ်းသဝ်၊ ဢသၢၵ်ႈ 30 ၵိူတ်ႇဝၼ်းၸၼ်။ ပေႃးၶႂ်ႈတူၺ်းၵေႃႈ လူဝ်ႇတႅမ်ႈၸိူင်ႉၼႆၶႃႈ။ ပေႃးတႅမ်ႈပီၵိူတ်ႇမႃးၸိူင်ႉၼႆၼႆႉ သဵင်ႈငိုၼ်း 200 ၶႃႈ ၵႃႈတူၺ်း။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ၵိူတ်ႇဝၼ်းပုတ်ႉ ဢသၢၵ်ႈ 41။ ဢၼ်ၼႆႉ ၵူၼ်းဝၼ်းပုတ်ႉ ဢသၢၵ်ႈ 41 ပီၼႆႉ ၵၢၼ်ၵႃႉၶၢႆလီ ယဝ်ႉၵေႃႈ တေမီးၵူၼ်းတၢင်ႇၸိူဝ်ႉတၢင်ႇၶိူဝ်းမႃးမႃး တေလႆႈႁူပ်ႉလုၵ်ႈၵႃႉ တင်းၵူၼ်းတၢင်ႇၸၢတ်ႈ တေပၼ်ၽွၼ်းလီၶႃႈဢေႃႈ။ ဢၼ်ၼႆႉလီဢေႃႈ။ ၸူမ်းတႄႉၶႃႈ တီႈပေႃႈသြႃႇတူၺ်းပၼ် ယွၼ်းႁႂ်ႈပေႃႈသြႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၶႃႈ။ သႃႇထု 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 မိူၼ်ၵၼ်ၶႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ လႄႈ ၽူႈဢူၺ်းၽွၼ်းပၼ်ၵေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 41 ၼႃႇ ပီၼႆႉၼႆႉ လႆႈလၢပ်ႈတီႈၵူၼ်းတၢင်ႇၶိူဝ်း ၵူၼ်းတၢင်ႇၸိူဝ်ႉၸၢတ်ႈ လႆႈလၢပ်ႈတီႈ ဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ် ၸူဝ်ႈလီလၢပ်ႈလီၶႃႈ ၼႃႇ။ ပေႃးၶႂ်ႈလႆႈၸဝ်ႈၽြႃးတၢၼ်းသႃႇသွင်းၶႃႈၼႃႇ ႁႂ်ႈတၵ်ႉမႃးတၢင်းလၢႆးၼႃႇ၊ တၵ်ႉမႃးတၢင်းလၢႆး သူင်ႇတီႈယူႇမႃးၼႂ်းလၢႆး တေသူင်ႇပၼ်ၼႂ်းလၢႆးၶႃႈ။ ပေႃးဝႃႈယူႇၵုင်းထဵပ်ႈၼႆၵေႃႈ သူင်ႇပၼ်ၼႂ်းလၢႆး သူင်ႇပၼ်ထိုင်ႁိူၼ်းၶႃႈ၊ ၵႃႈသူင်ႇဢမ်ႇသဵင်ႈၶႃႈ။ ပေႃးဝႃႈယူႇၵဵင်းမႆႇၵေႃႈ မႃးဢဝ်ၵေႃႉလဵဝ်၊ ပေႃးဝႃႈယူႇတၢင်ႇၸင်ႇဝတ်ႉၼႆၵေႃႈ ႁႂ်ႈတၵ်ႉမႃးၼႂ်းလၢႆးၼႃႇ။ ပေႃးၽႂ်ၶႂ်ႈလႆႈၸဝ်ႈၽြႃးပဵဝ်ပွင်ႇၽႃႉ ပေႃးၵေႃႉလႂ်ၶႂ်ႈပူႇၸႃႇဝႆႈၸဝ်ႈၽြႃးပဵဝ်ပွင်ႇၽႃႉၵေႃႈ ၵပ်းသိုပ်ႇမႃးၶႃႈၼႃႈ။ ပေႃးမႅၼ်ႈမိူင်းမီးၵေႃႈတေလႆႈ ပေႃးဝႃႈဢမ်ႇႁဵတ်းၼမ်ၶႃႈၼႃႈ ဢမ်ႇႁဵတ်းၼမ် မၼ်းမီးၼမ်။ ပေႃးၵေႃႉလႂ်ၶႂ်ႈလႆႈၵေႃႈ ၼႅတ်ႈၼႅတ်ႈၼႃႈ ၼႅတ်ႈၸွင်ႇမႃး ၶႃႈတေဢဝ်ၼိုင်ႈၸဝ်ႈ ၶႃႈတေဢဝ်ဝႆႉၵူၵ်းၵႆႇ ၸဝ်ႈၽြႃးပဵဝ်ပွင်ႇၽႃႉၼႃႈ ၼိုင်ႈၵေႃႉၼိုင်ႈၸဝ်ႈ ၼိုင်ႈၵေႃႉၼိုင်ႈသူႇၼႃႈ ၸူးဝႆႉ မီးဝႆႉ။ မႂ်ႇသုင်ၶႃႈ ပေႃႈသြႃႇ ဢႃႇယု 36 ၵိူတ်ႇဝၼ်းဢႅင်ႇၵႃႇ။ ၵူၼ်းလုၵ်ႈဝၼ်းဢႅင်ႇၵႃႇ တင်ႈတႄႇဢဝ်ဢသၢၵ်ႈ 36 မိူဝ်းတေႃႇ 54 ၼႆႉ ပဵၼ်သထေးလူင်ဢႃႈ။ မီးငိုၼ်းမီးၶမ်းၼမ် လႆႈသိုဝ်ႉတီႈႁိူၼ်း တီႈသူၼ် တီႈၼႃး လႆႈသိုဝ်ႉၵႃး လႆႈသိုဝ်ႉလူတ်ႉ လႆႈသိုဝ်ႉၶမ်း ၵျူဝ်ႇလီၼႃႇ။ လူဝ်ႇၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၼေႃႈ လူဝ်ႇၵႆႉဢေႃႈ။ ပေႃးဝႃႈၵျူဝ်ႇလီၼႆ လူဝ်ႇၶတ်းၸႂ်။ ပိူၼ်ႈဝႃႈ ပေႃးၽူၼ်တူၵ်းၼႆ ႁႂ်ႈဢဝ်ပုင်းတုင်းဝႆႉၼမ်ႉ။ ပေႃးဝႃႈၽူၼ်တူၵ်း ႁဝ်းၵေႃႈတေလႆႈၵိၼ်ၼမ်ႉ။ ၵူၼ်းမိူဝ်ႈၵျူဝ်ႇလီၼႆႉၼႃႇ လူဝ်ႇၼႅတ်ႈ လူဝ်ႇၼႅတ်ႈၵႃႉၼႅတ်ႈၶၢႆ ၵဵပ်းဝႆႉ ႁွမ်ဝႆႉ ၸူႉဝႆႉ။ မိူဝ်ႈလႂ်ၵျူဝ်ႇႁဝ်းတူၵ်း ႁဝ်းၵေႃႈတေလႆႈၵိၼ်ၼႃႇ။ ပေႃးဝႃႈႁဝ်းထဝ်ႈမႃး ႁဝ်းၵေႃႈတေလႆႈၵိၼ်။ ပေႃးဝႃႈၵျူဝ်ႇၵူၼ်းၼႆႉ မၼ်းၶိုၼ်ႈ မၼ်းၶိုၼ်ႈတႃႇသေႇ မၼ်းမိူၼ်ၽူၼ်တူၵ်းဢေႃႈ။ ၽူၼ်ၼႆႉ မၼ်းတူၵ်းၵူႈဝၼ်း။ ပေႃးၽူၼ်တူၵ်း ပိူၼ်ႈလူဝ်ႇဢဝ်ပုင်းတုင်းၼမ်ႉဝႆႉ။ ပေႃးၽူၼ်တူၵ်းၵေႃႈ တေလႆႈၸႂ်ႉ။ ၵူၼ်းၼႆႉ ပေႃးၵျူဝ်ႇၶိုၼ်ႈ ၵျူဝ်ႇလီ ၵေႃႈလူဝ်ႇၶတ်းၸႂ်ႁႃငိုၼ်း လူဝ်ႇၵႆႉၵႆႉ ၼႅတ်ႈၵႃႉၼႅတ်ႈၶၢႆ ၼႅတ်ႈသိုဝ်ႉၼႅတ်ႈၶၢႆ ၼႅတ်ႈႁဵတ်းၼႅတ်ႈသၢင်ႈ ၼႅတ်ႈဝူၼ်ႉ ၼႅတ်ႈၸဵၼ်ၸႃး ၼႅတ်ႈၶိုင်ၼႅတ်ႈပွင် တႃႇႁဝ်းတေပဵၼ်သထေး တေမၢၵ်ႈတေမီးလႆႈ ႁဝ်းလူဝ်ႇပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလီ ၼႃႈ။ တင်ႈတႄႇဢဝ် 36 ထိုင် 54 ၼႆႉ ပဵၼ်သထေး။ ပေႃးၶႂ်ႈလူႇၶႂ်ႈတၢၼ်း တႃႇၼတၢင်းလီၵုသူဝ်ႇ တေလႆႈလူၺ်း တေလႆႈလီယဝ်ႉလီထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈၼႆ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇၼၼ်ႉ ၵူၼ်းဝၼ်းဢၢင်ႇၵႃႇၶဝ် ႁႂ်ႈၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႉၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇတီႈၵျွင်း ႁဵတ်းၸိူင်ႉၼႆၼႃႈ။ ပေႃးမိူဝ်းလူႇတီႈၵျွင်းၵေႃႈ ယၢတ်ႇၼမ်ႉၼမ်ၼမ်ၼႃႈ ၵုသူဝ်ႇဢၵျူဝ်း ၸႅၵ်ႇပၼ်ၽီပႂ်ႉတူဝ် ၽီပႂ်ႉၶိင်း ၽီပႂ်ႉဝၢၼ်ႈ ၽီပႂ်ႉဝဵင်း ၽီပႂ်ႉဝၢၼ်ႈ ၽီပႂ်ႉမိူင်း ၵုသူဝ်ႇဢၵျူဝ်း ၸႅၵ်ႇပၼ်ပေႃႈၶႃႈ မႄႈၶႃႈ ပီႈၼွင်ႉၶႃႈ ၸိူဝ်ႉၶိူဝ်းၶႃႈ ၶူးပႃးၸၢၼ်ၶႃႈ သြႃႇသမႃးၶႃႈ ၵုသူဝ်ႇဢၵျူဝ်း ၸႅၵ်ႇပၼ်ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၶုၼ်လိူၼ်ၶုၼ်လၢဝ် ၶုၼ်ၽူၼ်ၶုၼ်လူမ်း ၶုၼ်ဝၼ်း ၶုၼ်ၸၵျဝတေး ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ၸဵမ်မႅင်းလႅင် တူဝ်တူဝ်ၸၢင်ႉ ၵုသူဝ်ႇတၢင်းလီ မိူဝ်ႈၼႆႉ ၶႃႈမႃးႁဵတ်းၼႆႉ ႁႂ်ႈသူၸဝ်ႈႁဝ်းၶႃႈ ႁႂ်ႈၵုသူဝ်ႇတၢင်းလီ လႆႈၽဵင်ႇပဵင်းၵၼ်ၶႃႈ။ သႃႇဝႃႇ သၢမ်ၵမ်း သၢမ်ၵမ်း သူတေႁၼ်ဢၵျူဝ်းၵူၺ်း။ လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ ပေႃးဝႃႈပဵၼ်လႆႈ ႁႂ်ႈၵႂႃႇလူႇပႅတ်ႇၵျွင်း ၼႃႈ ႁႂ်ႈၸေးပႅတ်ႇၵျွင်း ႁၼ်ဢၵျူဝ်းၵူႈၵေႃႉ ႁၼ်ဢၵျူဝ်းၵမ်းလဵဝ်ၶႃႈ။ ၸိုဝ်ႈဝႃႈ ယိင်းတႆးၼႆႉ ၸူမ်းဢဝ်ၶႃႈၼႆၵေႃႈ ဢမ်ႇဝႃႈလူင် ၵၢၼ်ႁေႃးပၼ်ၶႅမ်ႉၶႅမ်ႉၼႆႉ ၼႃႈ ယိင်းတႆးၼႆႉ ၸူမ်းဢဝ်ၶႃႈၼႆ ဢမ်ႇပႆႇယိၼ်းၼႆႉ ၼႃႈ ၸူမ်းယဝ်ႉၶႃႈ ၶွပ်ႈၸႂ်ၶႃႈ ၼႆႉ ပိူၼ်ႈၽိုၵ်းလၢတ်ႈၸိူင်ႉၼၼ်။ ႁဝ်းလူဝ်ႇၽိုၵ်းၼႃႈ။ မၼ်း ၵူၼ်းတႆးၼႆႉ ပဵၼ်ၵူၼ်းၶိူဝ်းၸဝ်ႈၶိူဝ်းၶုၼ် ပဵၼ်ၶိူဝ်းၵူၼ်းၸၼ်ႉသုင်ၼႃႈ ပီႈၼွင်ႉတႆးၼႆႉ။ ႁဝ်းလူဝ်ႇမေႃလၢတ်ႈ သူပ်းလီၵႂၢမ်းဝၢၼ်၊ ႁဝ်းလူဝ်ႇသိုဝ်ႉႁူဝ်ၸႂ်ပိူၼ်ႈ၊ ႁဝ်းလူဝ်ႇယွမ်းၸႂ်ပိူၼ်ႈ။ ၵူၼ်းႁဝ်းၼႆႉ လမ်ႇလွင်ႈၼႆႉ လူဝ်ႇလႆႈႁူၺ်းၸႂ်ပိူၼ်ႈ ႁူၺ်းၸႂ်ပိူၼ်ႈ လၢတ်ႈႁႂ်ႈပိူၼ်ႈႁၼ်လီႁဝ်း။ ႁူဝ်ပဝ်ႈမိူင်းၶႄႇၼႆႉ ႁူဝ်ပဝ်ႈ တဵင်သိင်ႇၽိင်ၼႆႉၼႃႇ မၼ်းလၢတ်ႈမိူဝ်ႈဝၼ်းပီမႂ်ႇၶႄႇၼႆႉဝႃႈ ႁဝ်းတေႁူမ်ႈၵၼ် ပဵၼ်ၸုမ်းသိူဝ်းၸႂ်ၼႆဝႃႈ။ ၵႃႈပဵၼ်ၵူၼ်းၽၢၼ်ၵူၼ်းမီးၼႆႉ ႁႂ်ႈလႆႈမီးတၢင်းသိူဝ်းၸႂ်။ မၼ်းၵေႃႈၵႂႃႇလူႇၶၢမ်ႇငိုၼ်းၵူၼ်းသထေးၶဝ် မႃးပၼ်ၵူၼ်းၽၢၼ်။ ဢမ်ႇၸႂ်ႈဝႃႈပၼ်လၢႆလၢႆၼႃႇ၊ မႃးႁဵတ်းႁႂ်ႈၵူၼ်းၽၢၼ်မီးၵၢၼ်မီးငၢၼ်း။ မိူဝ်ႈလဵဝ်ၼႆႉ ဝၢၼ်ႈမိူင်းမိူင်းၶႄႇၼႆႉ ၵူၼ်းမီးၼမ် သထေးၼႆႉၼမ်ၼႃႇ။ သႃႇထုၶႃႈ သႃႇထု မႂ်ႇသုင်ၶႃႈ ပေႃႈသၢဝ်ၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 35။ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ တၢင်းႁၵ်ႉလီ ငိုၼ်းၵေႃႈလႆႈလီ ၼႃႇ။ ขอบคุณพ่อหมอมากๆ ค่ะ ให้พ่อรวยๆ นะ รวยๆ รวยๆ เหมือนกันค่ะ รวยๆ รวยๆ ขอบคุณค่ะ ขอบคุณ မႃးယဝ်ႉၶႃႈ ၸူမ်းယဝ်ႉၶႃႈ ၶွပ်ႈၸႂ်ၶႃႈ ၸူမ်းယဝ်ႉၶႃႈ သြႃႇတူၺ်းပၼ် ၶၢဝ်းယၢမ်းတဵမ်ယဝ်ႉၶႃႈဝႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းတဵမ်ယဝ်ႉၶႃႈ။ မိူဝ်ႈၽုၵ်ႈ ၵွႆႈမႃးဢုပ်ႇၵၼ်ထႅင်ႈၼေႃႈ။ မိူဝ်ႈၽုၵ်ႈ ၵွႆႈမႃးႁဵတ်းၵွၼ်ႇထႅင်ႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ ၸူမ်းယဝ်ႉၶႃႈ လၢတ်ႈပၼ်ၵူႈလွင်ႈၵူႈပိူင် ၶွပ်ႈၸူမ်းၶႃႈ သႃႇထု သႃႇထုၶႃႈ ၸူမ်းၶႃႈ ขอบคุณค่ะ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။